တေၵိူတ်ႇလွင်ႈသင်ၶိုၼ်ႈ။ မိူဝ်ႈမေႃယႃၵူႈၵေႃႉလၢတ်ႈဝႃႈ လုၵ်ႈယိင်းသၢဝ်ၶွင်ၽူႈၸၢႆး ၵေႃႉဢၼ်မီးတၢင်းယုမ်ႇယမ်ၼိူဝ်လွင်ႈပႃႇတိႁႃႇရိယၼၼ်ႉ တေမီးၸၢတ်ႈပၢၼ်ယူႇလႆႈထႅင်ႈဢမ်ႇႁိုင်။ မႂ်ႇသုင်ၶႃႈ။ ၶွင်ႉယူႇထုပ်ႉ LK သပွႆး ႁူမ်ၸူမ်းႁပ်ႉတွၼ်ႈတႆးၵေႃႉလႄႈ ၽူႈပၼ်ႁႅင်းၶႃႈႁဝ်းၵူႈၵေႃႉ။ ဝၼ်းမိူဝ်ႈၼႆႉ ၶႃႈတေမႃးလဝ်ႈလၢတ်ႈလွင်ႈၸိူင်း ႁႆးၼၼ်းၼႃး ပီ 2023 ပွင်ႇၵႂၢမ်းတႆးဝႃႈ ပေႃႈၶႃႈ ၼႆဢၼ်ဝႃႈၼၼ်ႉၶႃႈ။ ဢွၼ်တၢင်းတေသိုပ်ႇထွမ်ႇတူၺ်း ၶႃႈႁဝ်းယွၼ်းၵေႃႉၼိုင်ႈလၢႆႉၼိုင်ႈသျႄး ပဵၼ်ႁႅင်းၸႂ်ပၼ်ၶႃႈႁဝ်းၽွင်ႈသေ ႁဝ်းၵႂႃႇသိုပ်ႇထွမ်ႇတူၺ်းၸွမ်းၵၼ်ၶႃႈ။ ၸိူင်းႁဝ်းၵေႃႈ တႄႇမႃးတီႈ ဝိရႃႇၸႃႇ ၸၢင်ႈထၢႆႇႁၢင်ႈၶိုၵ်ႉတွၼ်း။ သမ်ႉဝႃႈ ၶဝ်တေသုၵ်ႉၸွမ်းၵၢၼ်တၢၼ်ႇလႂ် ၶဝ်တိုၼ်းမီးၶၢဝ်းယၢမ်းပၼ်လုၵ်ႈယိင်းၶဝ်တႃႇသေႇ။ မၼ်းၼၢင်းၸိုဝ်ႈဝႃႈ ယိင်းဢွၼ်ႇ။ လူၺ်ႈၼႂ်းဝၼ်းမိူဝ်ႈၼႆႉ ဝိရႃႇၸႃႇ လႆႈၽႃႈဝၢင်းၼႃႈၵၢၼ်မၼ်းသေ တႃႇမီးၶၢဝ်းယၢမ်းပၼ်လုၵ်ႈယိင်းသၢဝ်။ ၶဝ်သွင်ၵေႃႉပေႃႈလုၵ်ႈၼႆႉ မီးလွင်ႈႁၵ်ႉလႄႈ ၸမ်ၸႂ်ၵၼ်လီၼႃႇ။ ၵူႈၶိုၼ်းၸမ်တေၼွၼ်းၼၼ်ႉၵေႃႈ ၵေႃႉပဵၼ်ပေႃႈ တေၶႂ်ႈလွင်ႈဢပုမ်ႇၼႄယူႇသေႇသေႇ။ လုၵ်ႈယိင်းမၼ်းၼႆၵေႃႈ တေဝူၼ်ႉထိုင်ၼႃႈၵူၼ်းႁိမ်းႁွမ်း မႃးပဵၼ်တူဝ်ၸိူင်း မိူၼ်ၼင်ႇဝူၼ်ႉဝႃႈ ပေႃႈမၼ်းၼၢင်းပဵၼ်ၶုၼ်ႁေႃၶမ်း လႄႈ ဝူၼ်ႉဝႃႈတူဝ်ၵဝ်ႇပဵၼ်ၸဝ်ႈၼၢင်း။ ယူႇယူႇမႃးဝၼ်းၼိုင်ႈ လုၵ်ႈယိင်းၸင်ႇဝူၼ်ႉႁၼ်လႆႈဝႃႈ ဢပုမ်ႇၵူႈလွင်ႈလွင်ႈ တီႈပေႃႈၶဝ်ၶႂ်ႈၼႄၼၼ်ႉ ဢမ်ႇတွၼ်ႉမီးမႄႈ ၸင်ႇႁဵတ်းႁႂ်ႈယိင်းဢွၼ်ႇမီးလွင်ႈထၢင်ႇထိူမ် ဝႃႈမႄႈမၼ်းၼၢင်းပဵၼ်ၽႂ် လႄႈ ပဵၼ်ၵူၼ်းၸိူင်ႉႁိုဝ်။ ယွၼ်ႉသင်ပေႃႈဢမ်ႇတွၼ်ႉလၢတ်ႈထိုင်မႄႈသေပွၵ်ႈ။ ဝၼ်းမိူဝ်ႈၼႆႉ လုၵ်ႈယိင်းသၢဝ်ၸင်ႇတုၵ်းယွၼ်းႁႂ်ႈၵေႃႉပဵၼ်ပေႃႈ လဝ်ႈထိုင်လွင်ႈမႄႈ ပေႃးဢမ်ႇၼၼ် မၼ်းၼၢင်းတေဢမ်ႇယွမ်းၵိၼ်ဢီႈယႃ။ ၵေႃႉပဵၼ်ပေႃႈၸင်ႇပၼ်ၵႂၢမ်းမၼ်ႈဝႃႈ တေလဝ်ႈလၢတ်ႈၼႄယူႇ ပေႃးလုၵ်ႈယိင်းတွပ်ႇလိၵ်ႈလႆႈထီႉၼိုင်ႈၶွင်ႁွင်ႈ။ လွင်ႈတၢင်းဢၼ်ယိင်းဢွၼ်ႇလႆႈၵိၼ်ယႃ ယွၼ်ႉၶဝ်ၸပ်းတၢင်းပဵၼ်တီႈပွတ်ႇ မၼ်းပဵၼ်တၢင်းပဵၼ်ဢၼ်ႁၢႆႉႁႅင်း လႄႈ ဢမ်ႇမီးတၢင်းယူတ်းယႃ။ မေႃယႃလၢတ်ႈဝႃႈ ယိင်းဢွၼ်ႇတေယူႇလႆႈထႅင်ႈဢမ်ႇႁိုင်သင်ယဝ်ႉၼႆ။ ၵူၺ်းၵႃႈ ၵေႃႉပဵၼ်ပေႃႈဢမ်ႇယွမ်းၵၢၼ်ႉတေႃႇၵၢမ်ႇၸႃႇတႃႇ ၶဝ်ႁႃလွၵ်းလၢႆးၵူႈၸိူဝ်ႉ ပိူဝ်ႈႁႃတၢင်းယူတ်းယႃလုၵ်ႈယိင်းၶဝ်။ ဢမ်ႇဝႃႈတေႁိူဝ်ႉလႄႈ တေသဵင်ႈငိုၼ်းတၢၼ်ႇလႂ် ၶဝ်ၵေႃႈယွမ်းႁဵတ်းတႃႇလုၵ်ႈၵူႈလွင်ႈ။ လႄႈ ယင်းၵၢမ်ႇလီ တီႈဝိရႃႇၸႃႇ မီးပေႃႈၸွႆႈၵမ်ႉထႅမ်ပၼ်ႁႅင်း မိူၼ်ၼင်ႇၸွႆႈၶိၼ်းၵၼ်တင်းမေႃယႃ လႄႈ ၸွႆႈလုမ်းလႃးလၢၼ်သၢဝ်ဢွၼ်ႇၶဝ်။ ၶဝ်ၸဵပ်းၸႂ်ၵူႈပွၵ်ႈ တီႈလၢၼ်သၢဝ်ထၢမ်ထိုင်လွင်ႈမႄႈ လႄႈ ၶဝ်ဢမ်ႇၸၢင်ႈလၢတ်ႈၼႄ။ လၢႆလၢႆပွၵ်ႈမိူဝ်ႈပူၼ်ႉမႃး ၶဝ်ၶတ်းၸႂ်လဝ်ႈဝၢၼ်း ႁႂ်ႈဝိရႃႇၸႃႇလၢတ်ႈၼႄလွင်ႈမႄႈယူႇ။ ၵူၺ်းၵႃႈ ဝိရႃႇၸႃႇယိုၼ်ယၼ်ဝႃႈ တေဢမ်ႇႁႂ်ႈလုၵ်ႈၶဝ်ႁူႉထိုင်လွင်ႈမႄႈ။ မိူဝ်ႈပူၼ်ႉမႃးၼႆၵေႃႈ ဝိရႃႇၸႃႇလႆႈပဵၼ်တင်းပေႃႈလႄႈမႄႈပၼ်လုၵ်ႈယိင်းၶဝ်။ ၶဝ်ၽွမ်ႉႁဵတ်းၵူႈလွင်ႈ တႃႇႁႂ်ႈလုၵ်ႈယိင်းမီးတၢင်းသိူဝ်း လႄႈ တေၸၢင်ႈမီးယူႇမၢင်ပွၵ်ႈ တီႈပေႃႈတေၶဵင်ႈၶႅင်တေႃႇလုၵ်ႈ မိူၼ်ၼင်ႇႁၢမ်ႈတေဢမ်ႇလႆႈၵိၼ်ၶွင်ဝၢၼ်။ လုၵ်ႈယိင်းၶဝ်ၵေႃႈပွင်ႇၸႂ်ယူႇ ယွၼ်ႉဝႃႈတၢင်းပဵၼ်မၼ်းၼၢင်းၼၼ်ႉ တေဢမ်ႇလႆႈၵိၼ်ၶွင်ဝၢၼ်လႃးလႃးၼႆ။ ၵၢၼ်တီႈလႆႈယူႇၸွမ်းၵေႃႉပဵၼ်ပေႃႈ မၼ်းႁဵတ်းႁႂ်ႈယိင်းဢွၼ်ႇမီးတၢင်းသိူဝ်းၸႂ်တႄႉတႄႉ။ သမ်ႉဝႃႈတေပဵၼ်ၼၼ် မၼ်းၼၢင်းၼႆၵေႃႈ တေႃႈၶႂ်ႈႁူႉထိုင်လွင်ႈမႄႈယူႇ။ မၼ်းၼၢင်းတင်ႈၸႂ်ႁဵၼ်းလိၵ်ႈထိုင်တီႈပေႃးတွပ်ႇလႆႈထီႉၼိုင်ႈ။ မိူဝ်ႈပွၵ်ႈမႃးထိုင်ႁိူၼ်း မၼ်းၼၢင်းၵေႃႈလႆႈဢဝ်လွင်ႈလီၼႆႉလၢတ်ႈၼႄပေႃႈၶဝ်ယဝ်ႉ လၢတ်ႈထိုင်ၶေႃႈမၼ်ႈၵႅၼ်ႇတီႈပေႃႈလႆႈပၼ်ဝႆႉ။ ၵူၺ်းၵႃႈ ဝိရႃႇၸႃႇလၢတ်ႈဝႃႈ ဝၼ်းမိူဝ်ႈၼႆႉ ပေႃႈဢမ်ႇပႆႇၽွမ်ႉတႃႇတေလဝ်ႈလၢတ်ႈၼႄ ယွၼ်ႉႁိူဝ်ႉဢူၼ်ႈၸွမ်းလွင်ႈၼႃႈၵၢၼ်မႃး။ မိူဝ်ႈပေႃႈၽိတ်းၵႂၢမ်းမၼ်ႈၵႅၼ်ႇ ယိင်းဢွၼ်ႇၸင်ႇတႅပ်းတတ်းသဵၼ်ႈၸႂ် လၵ်ႉပၢႆႈဢွၵ်ႇႁိူၼ်း ၽွမ်ႉတင်းမႃဢွၼ်ႇတီႈၸိုဝ်ႈဝႃႈ ၽူႇတူဝ်ႇ။ မိူဝ်ႈၵေႃႉပဵၼ်ပေႃႈႁူႉဝႃႈ လုၵ်ႈယိင်းႁၢႆၵႂႃႇ ၶဝ်ၵေႃႈမႆႈၸႂ်ထၢၼ်ႈပေႃးၶႂ်ႈယွင်ႇ ယွၼ်ႉၶဝ်တိုၵ်ႉပဵၼ်လုၵ်ႈဢွၼ်ႇသေဢမ်ႇၵႃး ပၢႆးယူႇလီၵေႃႈ သမ်ႉဢမ်ႇတဵမ်ထူၼ်ႈထႅင်ႈ။ တတ်းၸိူင်းမႃးတီႈယိင်းဢွၼ်ႇ ယူႇယူႇမႃဢွၼ်ႇမၼ်းၵေႃႈလႅၼ်ႈပၢႆႈၵႂႃႇ ႁဵတ်းႁႂ်ႈမၼ်းၼၢင်းလမ်းၸွမ်းဢမ်ႇၶိုတ်းလႆႈ။ ယင်းလီတီႈမီးသၢဝ်လဝ်းၵေႃႉၼိုင်ႈ ၸုင်တင်းၽူႇတူဝ်ႇသေ ပွၵ်ႈမႃးသူင်ႇၶိုၼ်း။ ၶဝ်ၸိုဝ်ႈဝႃႈ ယႃႇၸၼႃႇ။ မိူဝ်ႈၶဝ်ႁၼ်ဝႃႈ ယိင်းဢွၼ်ႇႁိူဝ်ႉဢိတ်း ၶဝ်ၸင်ႇယိုၼ်ႈၼမ်ႉပၼ်။ ယိင်းဢွၼ်ႇလၢတ်ႈၼႄဝႃႈ ၶဝ်တေလႆႈၵိၼ်ၼမ်ႉဢုၼ်ႇၵူၺ်း ယွၼ်ႉမၼ်းၼၢင်းပဵၼ်တၢင်းပဵၼ်မႅင်းၼႂ်းပွတ်ႇ။ ယိင်းဢွၼ်ႇလၢတ်ႈၼႄယႃႇၸၼႃႇ ၼင်ႇသိုဝ်ႈယူဝ်းဝႃႈ တၢင်းပဵၼ်တီႈမၼ်းၼၢင်းပဵၼ်ယူႇ ဢမ်ႇထုၵ်ႇလႅၼ်ႈၸိူင်ႉၼႆ လႄႈ ဢမ်ႇထုၵ်ႇလီၵိၼ်ၶွင်ၸဵမ်းထႅင်ႈဝႃႈၼႆ။ မိူဝ်ႈယိင်းဢွၼ်ႇလၢတ်ႈၼႄယဝ်ႉ ၶဝ်ၸင်ႇၸုင်ဢဝ်ၽူႇတူဝ်ႇသေ သိုပ်ႇပႆၵႂႃႇ။ ၽွင်းၼင်ႇၼၼ် ၸင်ႇမီးၵႃးတၢင်ႇၵုၼ်ႇႁေႃႈမႃးၼင်ႇဝႆးႁႅင်း။ တတ်းၸိူင်းမႃးတီႈဝိရႃႇၸႃႇ ဝၢႆးသေၶဝ်လႆႈႁပ်ႉၾူၼ်းတီႈယႃႇၸၼႃႇသိုပ်ႇမႃး ၶဝ်ၸင်ႇၼႅတ်ႈၵႂႃႇၸူး။ ယင်းၵၢမ်ႇလီတီႈလုၵ်ႈၶဝ်ဢမ်ႇပဵၼ်သင် ယွၼ်ႉၵႃးတၢင်ႇၵုၼ်ႇယဵပ်ႇႁၢမ်ႈၵိုတ်းတၼ်း။ သမ်ႉဝႃႈတေပဵၼ်ၼၼ် ၵေႃႉပဵၼ်ပေႃႈၵေႃႈ ဝႃႈႁင်းလုၵ်ႈယိင်းတီႈလၵ်ႉပၢႆႈဢွၵ်ႇႁိူၼ်းမႃး။ မိူဝ်ႈယႃႇၸၼႃႇႁၼ်ဝႃႈ ငဝ်းလၢႆးၶဵင်ႈၶႅင် မၼ်းၼၢင်းၸင်ႇလုၵ်ႉၶိုၼ်ႈမႃးတူင်ႉတၵ်ႉဝိရႃႇၸႃႇ။ ၵူၺ်းၵႃႈ ၵွၼ်ႇၼႃႈၼႆႉ ယိင်းဢွၼ်ႇလႆႈလဝ်ႈလၢတ်ႈၼႄ လွင်ႈတၢင်းတင်းမူတ်းပၼ်ယႃႇၸၼႃႇလႆႈႁူႉယဝ်ႉဝႃႈ ပေႃႈၽိတ်းၵႂၢမ်းမၼ်ႈၵႅၼ်ႇတီႈလႆႈပၼ်ဝႆႉ။ ယႃႇၸၼႃႇတီႈမီးၸႂ်ဢီးလူၼိူဝ်ယိင်းဢွၼ်ႇ ၸင်ႇၸွႆႈထၢမ်ထိုင်ၶေႃႈမၼ်ႈၵႅၼ်ႇ။ ဝိရႃႇၸႃႇလၢတ်ႈဝႃႈ တေလဝ်ႈလၢတ်ႈၼႄၶိုၼ်းၼႆႉ။ ၵူၺ်းၵႃႈ ယႃႇၸၼႃႇဢမ်ႇယွမ်း။ မၼ်းၼၢင်းၶႂ်ႈႁႂ်ႈဝိရႃႇၸႃႇလၢတ်ႈမိူဝ်ႈလဵဝ် တႃႇႁႂ်ႈမၼ်ႈၸႂ်ဝႃႈ တေဢမ်ႇၽိတ်းၵႂၢမ်းမၼ်ႈထႅင်ႈ။ ဝိရႃႇၸႃႇၸင်ႇတႅပ်းတတ်းသဵၼ်ႈၸႂ် တေလဝ်ႈလၢတ်ႈၼႄ။ ယိင်းဢွၼ်ႇလႆႈထၢမ်ပေႃႈဝႃႈ ယဝ်ႉတေႁႂ်ႈလုၵ်ႈဝူၼ်ႉထိုင်ၼႃႈၽႂ်ပဵၼ်မႄႈလႃႇ။ မိူဝ်ႈႁၼ်ဝႃႈ ဝိရႃႇၸႃႇ တဵတ်ႇမိုင်ၵႂႃႇ ယႃႇၸၼႃႇ ၸင်ႇလၢတ်ႈယိင်းဢွၼ်ႇဝႃႈ ဝူၼ်ႉထိုင်ၼႃႈႁဝ်းလႄႈ ဝႃႈၼႆ။ တီႈမိူင်းလဵၵ်ႉလဵၵ်ႉဢွၼ်ႇတီႈၼိုင်ႈ ဝိရႃႇၸႃႇ ၽွင်းတိုၵ်ႉပဵၼ်ၼုမ်ႇဢွၼ်ႇ လႆႈလႄႇဢႅဝ်ႇႁႃထၢႆႇႁၢင်ႈ တႃႇသၢင်ႈၼႃႈၵၢၼ် တႃႇတေယွၼ်းၵႂႃႇႁဵတ်းၵၢၼ်ၸွမ်းၸၢင်ႈထၢႆႇႁၢင်ႈၸိုဝ်ႈသဵင်ယႂ်ႇ။ ၵူၺ်းမိူဝ်ႈၶဝ်လႆႈထူပ်းႁၼ်သၢဝ်လဝ်းၵေႃႉၼိုင်ႈ ၶဝ်ၵေႃႈလႆႈၸွမ်းထၢႆႇႁၢင်ႈသၢဝ်လဝ်းၵေႃႉၼၼ်ႉၵူၺ်း ယွၼ်ႉၶဝ်ႁၵ်ႉမႅၼ်ႈသၢဝ်လဝ်းၵေႃႉၼၼ်ႉၵႂႃႇယဝ်ႉ။ မၼ်းၼၢင်းၸိုဝ်ႈဝႃႈ ဝႃးၶျႃး။ ၶဝ်ဢွၵ်ႇၶၢဝ်းတၢင်းမႃးတီႈမိူင်းၼႆႉ ၸွမ်းၼွင်ႉၸၢႆးၶဝ်။ ၽွင်းမိူဝ်ႈၶဝ်တိုၵ်ႉယူႇတီႈၼႆႈ ဝိရႃႇၸႃႇ ၵူၺ်းၵုမ်ႇၸွမ်းလၵ်ႉထၢႆႇႁၢင်ႈၶဝ်။ ထိုင်မႃးဝၼ်းၼိုင်ႈ မၼ်းၼၢင်းၸင်ႇႁူႉတူဝ်။ မၼ်းၼၢင်းဝူၼ်ႉဝႃႈ ဝိရႃႇၸႃႇ ပဵၼ်တၢင်းပဵၼ်ယွင်ႇၵႃႇမႃႉ။ မၼ်းၼၢင်းၸင်ႇလႃႇဝႃႈ တႄႉတႄႉဝႃႈဝႃႈ လႄႈလႆႈသိမ်းဢဝ်ၵွင်ႈထၢႆႇ တႃႇတေၵႂႃႇတၢင်ႇယေး။ ၵူၺ်းၵႃႈ တႆးၵေႃႉဝိရႃႇၸႃႇ တီႈၸိုဝ်ႈဝႃႈ ၸတ်းတိၼ်း လႆႈၶဝ်ႈမႃးလၢတ်ႈၼႄဝႃႈ ဝိရႃႇၸႃႇ ပဵၼ်ၸၢင်ႈထၢႆႇႁၢင်ႈ ဢမ်ႇၸႂ်ႈၵူၼ်းယွင်ႇလွင်ႈၵႃႇမႃႉ ၼင်ႇဢၼ်သူဝူၼ်ႉ ဝႃႈၼႆ။ ၵမ်းၼၼ်ႉ မိူဝ်ႈမၼ်းၼၢင်းပိုတ်ႇတူၺ်း ၸင်ႇယုမ်ႇတီႈၸတ်းတိၼ်းလၢတ်ႈၼႄ ယွၼ်ႉဝိရႃႇၸႃႇ ထၢႆႇႁၢင်ႈ ႁၢင်ႈလီတႄႉတႄႉ။ သိုပ်ႇၼၼ်ႉ မၼ်းၼၢင်းၸင်ႇပွၵ်ႈၵႂႃႇယွမ်းၼွမ်း တီႈပွင်ႇၸႂ်ၽိတ်းၵႂႃႇ။ ၵူၺ်းယူႇယူႇ ဝိရႃႇၸႃႇ ၸင်ႇလၢတ်ႈထိုင်လွင်ႈတၢင်းႁၵ်ႉ တီႈမီးၼိူဝ်မၼ်းၼၢင်း။ ယွၼ်ႉလွင်ႈသိုဝ်ႈယူဝ်း လႄႈ လွင်ႈႁဵတ်းသၢင်ႈၶွင်ဝိရႃႇၸႃႇ မၼ်းၼၢင်းၸင်ႇဝူၼ်ႉဝႃႈ ၶဝ်ႁၵ်ႉတႄႉတႄႉ။ ၵူၺ်းၵႃႈ မၼ်းၼၢင်းၵေႃႈ လႆႈပၢၵ်ႈပႅတ်ႈလွင်ႈတၢင်းႁၵ်ႉၼၼ်ႉ။ ယွၼ်ႉၸၢတ်ႈပၢၼ်တၢင်းႁၵ်ႉၶွင်ပေႃႈမႄႈမၼ်းၼၢင်း ဢမ်ႇလႆႈႁၢင်ႈလီ လႄႈ မီးတၢင်းသိူဝ်းသင်သေဢိတ်း ၸင်ႇပဵၼ်လွင်ႈတၢင်းႁဵတ်းႁႂ်ႈမၼ်းၼၢင်း ဢမ်ႇမီးလွင်ႈယုမ်ႇယမ်ၼိူဝ်လွင်ႈတၢင်းႁၵ်ႉ လႄႈ ၵၢၼ်တႄႇၼႃႈႁိူၼ်း။ ၵူၺ်းၵႃႈ ပေႃးပဵၼ်တႆးၵေႃႉၵၼ်တႄႉ မၼ်းၼၢင်းတေၽွမ်ႉလႆႈယူႇ။ ဝၢႆးသေတင်းသွင်ၽွမ်ႉၸႂ်ပဵၼ်တႆးၵေႃႉၵၼ် ၶဝ်ၵေႃႈလႆႈဢႅဝ်ႇလႄႇသိူဝ်းမူၼ်ႈၸွမ်းၵၼ်။ လိုၼ်းသုတ်းယဝ်ႉ လွင်ႈႁၢၼ်ႉၸႂ် လႄႈ လွင်ႈတၢင်းသိူဝ်းၸိူဝ်းၼၼ်ႉ ၸင်ႇႁဵတ်းႁႂ်ႈႁူဝ်ၸႂ်မၼ်းၼၢင်းဝၢင်ႇဝိူဝ်ႈ။ မၼ်းၼၢင်းၸင်ႇၸၢမ်းမီးတၢင်းႁၵ်ႉ တီႈမၼ်းၼၢင်းဢမ်ႇတွၼ်ႉယုမ်ႇယမ်မႃးသေပွၵ်ႈ။ ၵူၺ်းၵႃႈ ဝၢႆးၼၼ်ႉ ဝိရႃႇၸႃႇ သမ်ႉယႃႉပင်းပႅတ်ႈ ယွၼ်ႉၶဝ်ယုၵ်ႉဢဝ်မႃၽူႇတူဝ်ႇပၼ်ပိူၼ်ႈၵႂႃႇ လူၺ်ႈလွင်ႈတၢင်းဝႃႈ တူဝ်ၶဝ်ဢမ်ႇလီပဵင်းပေႃး တႃႇတေလဵင်ႉလူႁႂ်ႈလီတၢၼ်ႇၵေႃႉပဵၼ်ၸဝ်ႈမႂ်ႇလႆႈ။ လူၺ်ႈလွင်ႈတၢင်းၶွင်ဝိရႃႇၸႃႇသေ ၸင်ႇႁဵတ်းႁႂ်ႈဝႃးၶျႃးဝူၼ်ႉဝႃႈ ဝၼ်းၼိုင်ႈ ဝိရႃႇၸႃႇ ၸၢင်ႈတေပွႆႇမိုဝ်းၵႂႃႇပႅတ်ႈၶဝ် မိူၼ်တီႈၶဝ်ယုၵ်ႉၽူႇတူဝ်ႇပၼ်ပိူၼ်ႈ။ ဝၢႆးသေဝႃးၶျႃး ပွၵ်ႈၶိုၼ်းမိူဝ်းမုမ်ႇပၢႆး မၼ်းၼၢင်းၵေႃႈ ၵုမ်ႇၸႂ်ထိုင်ဝိရႃႇၸႃႇ။ ယိင်ႈမိူဝ်ႈလႆႈထူပ်းပၼ်ႁႃၼႂ်းမုင်ႉႁေႃႁိူၼ်း မၼ်းၼၢင်းၵေႃႈ ယိင်ႈၶႅၼ်းၸႂ်ထိုင်လႄႈ ၶႂ်ႈဢုပ်ႇလၢတ်ႈတေႃႇ။ တေႃႇပေႃးထိုင်မႃးဝၼ်းၼိုင်ႈ ဝိရႃႇၸႃႇၵေႃႈ လႆႈၸွမ်းမၼ်းၼၢင်းမႃးထိုင်တီႈမုမ်ႇပၢႆး လႄႈ ယင်းမႃးၽွမ်ႉၸွမ်းမႃၽူႇတူဝ်ႇ ဢၼ်ၶဝ်ၵႂႃႇယွၼ်းမႃးၶိုၼ်းတီႈၸဝ်ႈၶွင်မႂ်ႇ။ ဝႃးၶျႃးၼႆႉၵေႃႈ ၸူမ်းသိူဝ်းလႄႈ ယိၼ်းႁူႉၶွပ်ႈၸႂ်ထိုင်ဝိရႃႇၸႃႇတႄႉတႄႉ တီႈႁဵတ်းႁႂ်ႈၵူၼ်းၸိူင်ႉၼင်ႇမၼ်းၼၢင်း ႁတ်းမီးတၢင်းႁၵ်ႉ။ ၵူၺ်းၵႃႈ မိူဝ်ႈၵေႃႉပဵၼ်မႄႈ ႁူႉထိုင်လွင်ႈၵႄႈၵၢင်ၶဝ်တင်းသွင် ၸင်ႇဢွၼ်ၶဝ်ၵႂႃႇၵိၼ် လႄႈ ၶဝ်ၵေႃႈလႆႈလိူၵ်ႈႁၢၼ်ႉတီႈမီးၸိုဝ်ႈသဵင် ၵႃႈၶၼ်ယႂ်ႇ။ မိူဝ်ႈၵိၼ်ယဝ်ႉ ၶဝ်ၵေႃႈလႆႈလၢတ်ႈႁႂ်ႈဝိရႃႇၸႃႇ ပဵၼ်ၵေႃႉၸၢႆႇငိုၼ်း။ မိူဝ်ႈဝိရႃႇၸႃႇႁၼ်မႂ်ၸၢႆႇငိုၼ်း ၶဝ်ၵေႃႈတူၵ်းၸႂ် ယွၼ်ႉၵႃႈၶဝ်ႈၽၵ်းၵႃႈၶၼ်ယႂ်ႇ ပဵင်းငိုၼ်းဢၼ်ၶဝ်ႁႃတင်းလိူၼ်ၸင်ႇတေလႆႈ။ ၽၢႆႇတၢင်းဝႃးၶျႃး သမ်ႉဝႃႈမၼ်းၼၢင်းတေႁူႉဝႃႈ မႄႈမၼ်းၼၢင်းၶႂ်ႈႁႂ်ႈလီ။ ၵူၺ်းၵႃႈ ပၢႆးဝူၼ်ႉလႄႈလွၵ်းလၢႆး ၼႂ်းၵၢၼ်လိူၵ်ႈၵူႈၸၢတ်ႈပၢၼ်ၶွင်မႄႈ မၼ်းၼႄႁႂ်ႈႁၼ်လွင်ႈၵၢၼ်ႁၢင်ႉမၢႆႈယဝ်ႉဝႃႈ မၼ်းပဵၼ်လွၵ်းလၢႆးဢၼ်ဢမ်ႇဢွင်ႇမၢၼ်လႆႈ။ ၵေႃႉပဵၼ်မႄႈထဵင်ၶိုၼ်းဝႃႈ တီႈဢေႇသုတ်း မႄႈၵေႃႈလႆႈႁွင်ႉႁႆႈၼႂ်းႁိူၼ်းယႂ်ႇလူင်။ မၼ်းလီလိူဝ်တီႈတေလႆႈၵႂႃႇႁွင်ႉႁႆႈၸွမ်းၶၢင်ႈတၢင်းၼၼ်ႉလူး ဝႃႈၼႆ။ ဝၢႆးသေဝိရႃႇၸႃႇ ၸၢႆႇၵႃႈၶဝ်ႈၽၵ်း ၶဝ်ၵေႃႈလႆႈမႃးလၢတ်ႈၼႄမႄႈဝႃးၶျႃးဝႃႈ ၵၢမ်ႇလီတီႈငိုၼ်းလိူၼ်ၶွင်ၶဝ်တိုၵ်ႉဢွၵ်ႇ ၶဝ်ၸင်ႇမီးၵႃႈၶဝ်ႈၽၵ်းဝၼ်းမိူဝ်ႈၼႆႉ။ သမ်ႉဝႃႈဝၼ်းမိူဝ်ႈၼႆႉ ၶဝ်တေၸၢႆႇလႆႈယွၼ်ႉၵၢမ်ႇၸွႆႈ၊ ၵူၺ်းၵႃႈ မိူဝ်းၼႃႈမႃး ၶဝ်တေၸၢႆႇလႆႈငၢႆႈငၢႆႈ လူၺ်ႈပိင်ႇၺႃႇဢၼ်ၶဝ်မီး တီႈၸၢင်ႈႁႃလႆႈၼႂ်းၸူဝ်ႈမူင်းလဵဝ်။ ယွၼ်ႉလွင်ႈတၢင်းႁၵ်ႉတီႈၶဝ်မီးၼိူဝ်ဝႃးၶျႃး ႁဵတ်းႁႂ်ႈၶဝ်ႁဵတ်းလႆႈၵူႈလွင်ႈၼႂ်းမိူင်းၵူၼ်းၼႆႉ။ လွင်ႈၼႄထိုင်ၼမ်ႉၸႂ်ဢၼ်ၸႅတ်ႈၸၢင်ႇၼႆႉ သမ်ႉဝႃႈတေဢမ်ႇႁဵတ်းႁႂ်ႈမႄႈလႅၵ်ႈလၢႆႈၸႂ်၊ ၵူၺ်းၵႃႈ မၼ်းႁဵတ်းႁႂ်ႈဝႃးၶျႃး တႅပ်းတတ်းသဵၼ်ႈၸႂ်ပွႆႇၽၢၵ်ႈၵူႈလွင်ႈ ပိူဝ်ႈတႃႇတေၼႃႈႁိူၼ်းၸွမ်းဝိရႃႇၸႃႇ။ ဝၢႆးၼၼ်ႉမႃး ၶဝ်တင်းသွင်ၵေႃႈ လႆႈၸႂ်ႉၸၢတ်ႈပၢၼ်ႁူမ်ႈၵၼ် ၼင်ႇမီးတၢင်းသိူဝ်း။ ၼႂ်းၵူႈဝၼ်းဝၼ်းၶွင်ၶဝ် တေမီးလွင်ႈတၢင်းသိူဝ်းလႄႈ လွင်ႈယုမ်ႉၶူဝ်။ ဝိရႃႇၸႃႇ လႆႈတႅပ်းတတ်းသဵၼ်ႈၸႂ် ၶၢႆၼင်လိၼ်တီႈပဵၼ်ဢမူၺ်ႇ ပိူဝ်ႈဢဝ်မႃးပဵၼ်တိုၼ်းလၢင်း ပိုတ်ႇႁၢၼ်ႉထၢႆႇႁၢင်ႈ။ လူၺ်ႈလွင်ႈၵတ်ႉၶႅၼ်ႇလႄႈ ႁႅင်းၸႂ်ဢၼ်တဵမ်ထူၼ်ႈ ႁဵတ်းႁႂ်ႈၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း လႄႈ ႁဵတ်းႁႂ်ႈမီးငိုၼ်းၼမ်ပဵင်းပေႃး တႃႇတေယူႇၸွမ်းဝႃးၶျႃးၵႂႃႇ ၼင်ႇမီးတၢင်းသိူဝ်း။ ထိုင်မႃးဝၼ်းၼိုင်ႈ ဝၢႆးသေဝိရႃႇၸႃႇ လႆႈထၢႆႇႁၢင်ႈလုၵ်ႈဢွၼ်ႇၼႃႈလီႁၵ်ႉ ၶဝ်ၵေႃႈၶႂ်ႈမီးလုၵ်ႈဢွၼ်ႇ တႃႇမႃးႁဵတ်းႁႂ်ႈမုင်ႉႁေႃႁိူၼ်းတဵမ်ထူၼ်ႈလီ။ ၵူၺ်းၵႃႈ ဝႃးၶျႃးဢမ်ႇႁၼ်လီၸွမ်း ၵွပ်ႈမၼ်းၼၢင်းဢမ်ႇပႆႇမၼ်ႈၸႂ်တဵမ်ပၢၵ်ႇဝႃႈ မၼ်းၼၢင်းလႄႈဝိရႃႇၸႃႇ တေႁၵ်ႉၵၼ်ၵႂႃႇတေႃႇၸူဝ်ႈ။ မၼ်းၼၢင်းၸင်ႇလွမ်ၵူဝ်ဝႃႈ ပေႃးမီးလုၵ်ႈ ထိုင်ဝၼ်းၼိုင်ႈမႃး လုၵ်ႈၸၢင်ႈတေပဵၼ်မိူၼ်မၼ်းၼၢင်းၼႆ။ ၵူၺ်းဝိရႃႇၸႃႇၵေႃႈ ဢမ်ႇႁၼ်လီၸွမ်းပၢႆးဝူၼ်ႉၼႆႉ ယွၼ်ႉဝႃႈ ၶျႃးဢဝ်လွင်ႈဢၼႃႇၵၢတ်ႈ မႃးႁႄႉႁၢမ်ႈလွင်ႈတၢင်းသိူဝ်း ၼႂ်းဝၼ်းမိူဝ်ႈၼႆႉ။ မိူဝ်ႈတၢင်းႁၼ်ထိုင် ဢမ်ႇၵႂႃႇတၢင်းလဵဝ်ၵၼ် ၶဝ်ၸင်ႇမေႃးၵႂၢမ်းၵၼ်ႁၢဝ်ႈႁႅင်း ၵူၺ်းၵႃႈလိုၼ်းသုတ်း ယွၼ်ႉလူၺ်ႈလွင်ႈတၢင်းႁၵ်ႉလႄႈ လွင်ႈၸမ်ၸႂ်ၵၼ် ၸင်ႇႁဵတ်းႁႂ်ႈၶဝ်ပွၵ်ႈမႃးႁႃၵၼ် လႄႈ ၽွမ်ႉယွမ်းၸွမ်းထႅင်ႈၾၢႆႇၼိုင်ႈ။ ဝႃႇသျႃး လႆႈတႅပ်းတတ်းသဵၼ်ႈၸႂ်တေမီးလုၵ်ႈ ၵူၺ်းယွၼ်းႁႂ်ႈဝိရႃႇၸႃႇပၼ်ၵႂၢမ်းမၼ်ႈၵႅၼ်ႇဝႃႈ တေႁဵတ်းႁႂ်ႈလွင်ႈတႅပ်းတတ်းသဵၼ်ႈၸႂ်ပွၵ်ႈၼႆႉ ပဵၼ်ၵၢၼ်တႅပ်းတတ်းသဵၼ်ႈၸႂ်တီႈလီတီႈသုတ်းၼႂ်းၸၢတ်ႈပၢၼ်။ သိုပ်ႇၼၼ်ႉ ဝိရႃႇၸႃႇလၢတ်ႈဝႃႈ သူႁွင်ႉလွင်ႈၼႆႉဝႃႈ ပဵၼ်လွင်ႈတၢင်းႁၵ်ႉယူႇႁႃႉ ဝႃႈၼႆ။ ဝႃႇသျႃးၸင်ႇတွပ်ႇၶိုၼ်းဝႃႈ ဢမ်ႇ ၼႆႉၵူၺ်းဢေႃႈ ပဵၼ်လွင်ႈတၢင်းႁၵ်ႉၼႆ။ ဝၢႆးလႃႈသုတ်းယဝ်ႉ မၼ်းၼၢင်းၵေႃႈ ၸင်ႇၵႂႃႇၸုပ်ႇပၼ်ဝိရႃႇၸႃႇၼင်ႇဢူၼ်ႈၼူၼ်း။ ဝၢႆးၼၼ်ႉ တင်းသွင်ၵေႃႉ ၸင်ႇမီးလုၵ်ႈဢွၼ်ႇၸွမ်းၵၼ်။ လိုၼ်းသုတ်းယဝ်ႉ ဝႃႇသျႃးၵေႃႈ ပွႆႇၽႃႈလုၵ်ႈလႄႈၽူဝ် ပိူဝ်ႈပႆၸွမ်းလွင်ႈၼွၼ်းၾၼ်ၶွင်တူဝ်ၸဝ်ႈၵဝ်ႇ ဢၼ်ၶႂ်ႈပဵၼ်ၽူႈႁွင်ႉၵႂၢမ်း။ တတ်းၸိူင်းမႃးတီႈယၢမ်းလဵဝ် ယႃႇၸၼႃႇလၢတ်ႈဝိရႃႇၸႃႇဝႃႈ မၼ်းၼၢင်းဢမ်ႇယုမ်ႇဝႃႈ ၵူၼ်းတီႈယွမ်းၸုၼ်ႉၵူႈလွင်ႈလွင်ႈ တႃႇမႃးတႄႇၼႃႈႁိူၼ်းၼၼ်ႉ တေပွႆႇၽႃႈပႅတ်ႈလုၵ်ႈလႄႈၽူဝ်သေ ၵႂႃႇႁဵတ်းၸွမ်းလွင်ႈၼွၼ်းၾၼ်တူဝ်ၵဝ်ႇ။ သမ်ႉဝႃႈ ဝိရႃႇၸႃႇတေဢမ်ႇသႂ်ႇၸႂ်ဝႃႈ ယႃႇၸၼႃႇတေယုမ်ႇႁႃႉဢမ်ႇယုမ်ႇၼႆၼၼ်ႉ။ ၵူၺ်းၵႃႈ မိူဝ်ႈလုၵ်ႈၶဝ်ထၢမ်ဝႃႈ လွင်ႈတႄႉယဝ်ႉ ပေႃႈပဵၼ်ၵေႃႉပွႆႇၽႃႈပႅတ်ႈမႄႈၸွင်ႇၸႂ်ႈၼႆ ဝိရႃႇၸႃႇၸင်ႇတႅပ်းတတ်းသဵၼ်ႈၸႂ်ဝႃႈ တေလဝ်ႈၼႄလွင်ႈတႄႉႁႂ်ႈထွမ်ႇ။ ယွၼ်ႉၶဝ်သႂ်ႇၸႂ်ၼိူဝ်ၵၢင်ၸႂ်လုၵ်ႈၼႃႇ၊ ယွၼ်ႉၶဝ်ဢမ်ႇၶႂ်ႈႁႂ်ႈလုၵ်ႈဝူၼ်ႉဝႃႈ ၶဝ်ပွႆႇၽႃႈပႅတ်ႈဝႃႇသျႃး။ တတ်းၸိူင်းပွၵ်ႈၵႂႃႇၶိုၼ်းမိူဝ်ႈပူၼ်ႉမႃး ၽွင်းဝႃႇသျႃးတိုၵ်ႉပႃးတွင်ႉယူႇၼၼ်ႉ ဝိရႃႇၸႃႇၵေႃႈ လႆႈလုမ်းလႃးတူၺ်းထိုင်လီတႄႉတႄႉ။ ယၢမ်းတေႃႈလဵဝ် ၼႂ်းၸၢတ်ႈပၢၼ်တင်းသွင် မီးတီႈယိူင်းမၢႆလႄႈ တီႈမုင်ႈမွင်းဢၼ်တဵမ်ထူၼ်ႈ။ ၶႃပႂ်ႉမုင်ႈမွင်းဢေႇဢွၼ်ႇၶဝ် ၼင်ႇမီးတၢင်းသိူဝ်း။ ၽိူဝ်ႇထိုင်ဝႃႇသျႃးၵိူတ်ႇဢွၵ်ႇမႃး ၵူႈၸိူဝ်ႉၵူႈလွင်ႈၵေႃႈ လႆႈၵူၼ်ႇပင်း။ လုၵ်ႈယိင်းသၢဝ်ဢွၼ်ႇ ၸပ်းတၢင်းပဵၼ်ႁၢဝ်ႈႁႅင်း။ မေႃယႃလၢတ်ႈဝႃႈ တေမီးၸၢတ်ႈပၢၼ်ယူႇလႆႈထႅင်ႈဢမ်ႇႁိုင်သင်။ လွင်ႈတၢင်းသိူဝ်းတီႈၶႃယိူင်းဝႆႉလႄႈမုင်ႈမွင်း သမ်ႉလႆႈမႃးပဵၼ်လွင်ႈတုၵ်ႉၶၵိၼ်းၸႂ်။ ၶႃႁွင်ႉႁႆႈၼမ်ႉတႃထၢၼ်ႈပေႃးၶႂ်ႈႁိူတ်ႇ။ ၵူႈပွၵ်ႈတီႈလွင်ႈတူင်ႉၼိုင်ၶွင်လုၵ်ႈဢူၼ်ႈဢွၼ်ႇလူင်း ႁူဝ်ၸႂ်ၵေႃႉပဵၼ်ပေႃႈမႄႈၵေႃႈ သမ်ႉပေႃးၶႂ်ႈတႅၵ်ႇယၢႆႈ။ ဝႃႇသျႃးယိူၼ်ႉၶၢမ်ႇလွင်ႈၸဵပ်းၵႅၼ်ႇၼႆႉဢမ်ႇလႆႈလႄႈ ထိုင်တီႈသိုပ်ႇၾူၼ်းႁွင်ႉႁႆႈၵႂႃႇၸူးမႄႈ။ ၾၢႆႇတၢင်းဝိရႃႇၸႃႇ ၶဝ်မုင်ႈမွင်းႁႂ်ႈမီးလွင်ႈပႃႇတိႁႃႇရိယၵိူတ်ႇၶိုၼ်ႈ လႄႈ ယူႇပႂ်ႉတူၺ်းလုၵ်ႈဢမ်ႇယွမ်းၽၢတ်ႇၵႂႃႇတၢင်းလႂ် ႁဵတ်းႁႂ်ႈၶဝ်ဢမ်ႇလႆႈၼွၼ်းလိုဝ်ႈ သမ်ႉဝႃႈၶဝ်တေယိူၼ်ႉၵၼ်ႈလႆႈ။ ၵူၺ်းၵႃႈ မိူဝ်ႈၶဝ်မုင်ႈၵႂႃႇႁၼ်ဝႃႇသျႃး ၶဝ်ၸင်ႇတႅပ်းတတ်းသဵၼ်ႈၸႂ် ဢွၼ်ဢဝ်ဝႃႇသျႃးပွၵ်ႈၵႂႃႇလိုဝ်ႈႁိူဝ်ႉ။ ၽွင်းတိုၵ်ႉယူႇၸွမ်းတၢင်း ဝႃႇသျႃးၵေႃႈလႆႈလၢတ်ႈလွင်ႈၸဵပ်းၸႂ်လႄႈ လွင်ႈဢမ်ႇႁၢၼ်ႉၸႂ် တီႈဝိရႃႇၸႃႇၽိတ်းၵႂၢမ်းမၼ်ႈၵႅၼ်ႇ ဝႃႈတေႁဵတ်းႁႂ်ႈလွင်ႈတႅပ်းတတ်းသဵၼ်ႈၸႂ်မီးလုၵ်ႈ ပဵၼ်လွင်ႈတႅပ်းတတ်းသဵၼ်ႈၸႂ်တီႈလီတီႈသုတ်းၼႆ။ ဝႃႇသျႃးၸင်ႇတေႃႇဝႃႈ လူၺ်ႈလွင်ႈၼွႆႉဢူၵ်းမွင်ၸႂ်ဢွၵ်ႇမႃး ဝႃႈ ႁဝ်းမုင်ႈမွင်းယႃႇႁႂ်ႈထူပ်းသူ၊ ႁဝ်းမုင်ႈမွင်းယႃႇႁႂ်ႈႁဝ်းႁၵ်ႉသူ၊ ႁဝ်းမုင်ႈမွင်းဝႃႈ ယႃႇႁႂ်ႈႁဝ်းလႆႈတႄႇၼႃႈႁိူၼ်းၸွမ်းသူ လႄႈ ႁဝ်းမုင်ႈမွင်းဝႃႈ ယႃႇႁႂ်ႈယိင်းဢွၼ်ႇမႃးၵိူတ်ႇတီႈႁဝ်း။ မိူဝ်ႈဝိရႃႇၸႃႇလဝ်ႈလၢတ်ႈမႃးထိုင်တီႈၼႆႈ ယိင်းဢွၼ်ႇၸင်ႇၶဝ်ႈၵႂႃႇၵွတ်ႇပေႃႈတဵမ်လူၺ်ႈၼမ်ႉတႃ လႄႈ လၢတ်ႈႁႂ်ႈပေႃႈၵိုတ်းပႅတ်ႈလႃႈ ယွၼ်ႉမၼ်းၼၢင်းဢမ်ႇၶႂ်ႈႁႂ်ႈပေႃႈၸဵပ်းၵႅၼ်ႇလိူဝ်ၼႆႉထႅင်ႈ။ ၾၢႆႇတၢင်းယႃႇၸၼႃႇၼႆၵေႃႈ မၼ်းၼၢင်းယိၼ်းႁူႉမွင်ၸႂ်တႄႉတႄႉ တီႈတဵၵ်းတဵင်ႁႂ်ႈဝိရႃႇၸႃႇလၢတ်ႈလွင်ႈၸဵပ်းၸႂ်တၢၼ်ႇၼႆႉ။ ယႃႇၸၼႃႇၶတ်းၸႂ်ၶဝ်ႈၵႂႃႇလဝ်ႈဝၢၼ်းယိင်းဢွၼ်ႇ ၵူၺ်းၵႃႈယိင်းဢွၼ်ႇတိုၼ်းဢမ်ႇဝၢႆႇၼႃႈမႃးတူၺ်း။ မိူဝ်ႈဝိရႃႇၸႃႇႁၼ်ဝႃႈ ယႃႇၸၼႃႇပဵၼ်ၸႂ်ဢမ်ႇလီၼၼ်ႉ ၶဝ်ၸင်ႇလၢတ်ႈဝႃႈ ဢမ်ႇပဵၼ်သင်ၼႃႇ လုၵ်ႈယိင်းႁဝ်းတိုၵ်ႉဝူၼ်ႉၼႃႈသူပဵၼ်မႄႈယူႇလႄႈ ၸင်ႇလႆႈပဵၼ်ၵႂႃႇၸိူင်ႉၼႆၵူၺ်း ဢမ်ႇႁိုင်သင်ၵေႃႈ တေလီၶိုၼ်ႈၶိုၼ်းယူႇ။ ဢွၼ်တၢင်းဝိရႃႇၸႃႇတေပွၵ်ႈ ယႃႇၸၼႃႇၸင်ႇတုၵ်းယွၼ်းႁႂ်ႈၶဝ်လၢတ်ႈၼႄလွင်ႈဢၼ်သိုပ်ႇၼၼ်ႉထႅင်ႈ။ တတ်းၸိူင်းပွၵ်ႈၵႂႃႇၶိုၼ်းဝၼ်းလင် ဝၢႆးသေဝႃႇသျႃးလၢတ်ႈၵႂၢမ်းၸိူဝ်းၼၼ်ႉ ဝိရႃႇၸႃႇၵေႃႈပဵၼ်ဢၼ်တူၵ်းၸႂ်ထိုင်တီႈလိုမ်းတူၺ်းတၢင်း ၸင်ႇႁဵတ်းႁႂ်ႈၵိူတ်ႇၽေးဢုပၢတ်ႈႁၢဝ်ႈႁႅင်း။ မိူဝ်ႈယႃႇၸၼႃႇလႆႈထွမ်ႇထိုင်တီႈၼႆႈ မၼ်းၼၢင်းယိင်ႈၶႅၼ်းတိူဝ်းၼႅင်ၸႂ် မၼ်းၼၢင်းယွမ်းၼွမ်းဝိရႃႇၸႃႇလူၺ်ႈၼမ်ႉတႃ။ ဝိရႃႇၸႃႇၸင်ႇလၢတ်ႈဝႃႈ ဢမ်ႇပဵၼ်သင် လွင်ႈတၢင်းမၼ်းပူၼ်ႉမႃးႁိုင်ယဝ်ႉ လႄႈ မိူဝ်ႈလဵဝ်ၼႆႉၵေႃႈ ႁဝ်းလတ်းၶၢမ်ႈမၼ်းလႆႈယဝ်ႉၼႆ။ သမ်ႉဝႃႈဝိရႃႇၸႃႇတေလၢတ်ႈႁႂ်ႈမၼ်းၼၢင်းၸႂ်လီ ၵူၺ်းၵႃႈမၼ်းၼၢင်းၵေႃႈတိုၵ်ႉယိၼ်းႁူႉၼႅင်ၸႂ်တူဝ်ၵဝ်ႇယူႇ။ မၼ်းၼၢင်းၵုမ်ႇၸႂ်ၸပ်းလွင်ႈၼႆႉ ထိုင်တီႈမၼ်းၼၢင်းမွင်ၸႂ်လႄႈလိုမ်းၵႂႃႇဝႃႈ တေလႆႈတႄႇၼႃႈႁိူၼ်းယဝ်ႉ ဢမ်ႇႁိုင်သင်ၼႆ။ တတ်းၸိူင်းမႃးတီႈဝိရႃႇၸႃႇ ဝၢႆးသေၶဝ်သူင်ႇလုၵ်ႈၶဝ်ႈၼွၼ်း ၶဝ်ၵေႃႈလႆႈမႃးၼင်ႈတူၺ်းႁၢင်ႈဝႃႇသျႃး ၼႃႈမၼ်းၼၢင်းမိူၼ်ယႃႇၸၼႃႇတႄႉတႄႉ။ ၵွပ်ႈပိူဝ်ႈလွင်ႈတႄႉ တင်းသွင်ပဵၼ်ၵေႃႉလဵဝ်ၵၼ်။ တတ်းၸိူင်းႁူၼ်ၶိုၼ်းဝၼ်းလင် လိုၼ်းသုတ်း ပႃႇတိႁႃႇရိယၵေႃႈၵိူတ်ႇၶိုၼ်ႈ။ လုၵ်ႈယိင်းသၢဝ်တီႈမေႃလၢတ်ႈဝႃႈ တေဢမ်ႇလွတ်ႈလႆႈယဝ်ႉၼၼ်ႉ ယၢမ်းလဵဝ်မီးလွင်ႈၸိုၼ်ႈၶႅၼ်းသေ လႆႈလူင်းႁူင်းယႃယဝ်ႉ။ ၵူၺ်းၵႃႈ မိူဝ်ႈဝိရႃႇၸႃႇတိုၵ်ႉဢုမ်ႈလုၵ်ႈသေ တေၵႂႃႇၸူးဝႃႇသျႃးၼၼ်ႉ ၵေႃႉပဵၼ်မႄႈၸင်ႇႁၢမ်ႈဝႆႉ။ သမ်ႉဝႃႈဝႃႇသျႃးတေလွတ်ႈသၢႆၸႂ်မႃးလႆႈ ၵူၺ်းၵႃႈလွင်ႈတွင်းမၢႆမၼ်းၼၢင်းလူႉၵႂႃႇ။ မၼ်းၼၢင်းတွင်းဢမ်ႇလႆႈဝႃႈ ဝိရႃႇၸႃႇပဵၼ်ၽႂ်၊ တွင်းဢမ်ႇလႆႈဝႃႈ တႄႇၼႃႈႁိူၼ်းယဝ်ႉ လႄႈ တွင်းဢမ်ႇလႆႈဝႃႈ မီးလုၵ်ႈမီးၽူဝ်။ မႄႈၸင်ႇတုၵ်းယွၼ်းႁႂ်ႈဝိရႃႇၸႃႇ ၽၢတ်ႇဢွၵ်ႇၵႂႃႇၼႂ်းၸၢတ်ႈပၢၼ်ဝႃးသႃး။ ယွၼ်ႉလွင်ႈတွင်းမၢႆၸိူဝ်းၼၼ်ႉ မၼ်းႁဵတ်းႁႂ်ႈဝႃးသႃး ၸဵပ်းဢူၵ်းတိူဝ်ႉၸႂ် ထိုင်တီႈသိုပ်ႇၾူၼ်းမႃးၸူးမႄႈဝႃႈ တေပႅတ်ႈၵၼ်။ မိူဝ်ႈဝိရႃႇၸႃႇလႆႈငိၼ်းၸိူင်ႉၼင်ႇၼၼ် ၶဝ်ၸင်ႇလႆႈတႅပ်းတတ်းသဵၼ်ႈၸႂ် ဢွၵ်ႇၽၢတ်ႇၼႂ်းၽဝဝႃးသႃး ၵွပ်ႈပိူဝ်ႈမၼ်းတေတိူဝ်းလီတေႃႇဝႃးသႃး။ ပေႃးမၼ်းၼၢင်းတွင်းဢမ်ႇလႆႈဝႃႈ ယၢမ်ႈႁွင်ႉႁႆႈလႄႈ တွင်းဢမ်ႇလႆႈဝႃႈ မီးလုၵ်ႈသၢဝ် တီႈၽႂ်ၽႂ်ၵေႃႈလၢတ်ႈဝႃႈ တေသိုပ်ႇယူႇလႆႈထႅင်ႈဢမ်ႇႁိုင်။ တတ်းၸိူင်းပွၵ်ႈမႃးၶိုၼ်းယၢမ်းလဵဝ် ဝိရႃႇၸႃႇတူၺ်းမႃၽူႇတူဝ်ႇ တီႈလႅၼ်ႈၵႂႃႇၸူးယႃႇၸၼႃႇ ထိုင်တီႈႁဵတ်းႁႂ်ႈၵိူတ်ႇလွင်ႈသုၵ်ႉယုင်ႈၸိူင်ႉၼင်ႇၼႆ။ မိူဝ်ႈဝိရႃႇၸႃႇၸွမ်းၵႂႃႇႁၼ်မႅၼ်ႈ ၵူၼ်းတီႈၸွႆႈလုၵ်ႈယိင်းၶဝ်ဝႆႉပဵၼ်ယႃႇၸၼႃႇ ၶဝ်ပဵၼ်ဢၼ်တူၵ်းၸႂ်လႄႈၸဵပ်းၸႂ်တႄႉတႄႉ တီႈလႆႈႁဵတ်းတူဝ်မိူၼ်ဢမ်ႇႁူႉၸၵ်းယႃႇၸၼႃႇ ၵေႃႉပဵၼ်မေးၼၢင်းတီႈၶဝ်ႁၵ်ႉသုတ်းႁူဝ်ၸႂ်။ ၸဝ်ႉဝၼ်းသိုပ်ႇမႃး ငဝ်းလၢႆးၼႂ်းႁိူၼ်းဢမ်ႇပေႃးၶႅမ်ႉလႅပ်ႈ ဢမ်ႇမီးၽႂ်လၢတ်ႈတေႃႇၵၼ်သေၶေႃႈ။ ၸတ်းတိၼ်းတီႈယိၼ်းႁူႉၸႂ်ဢမ်ႇလီ ၸင်ႇတေပၢႆႈၶဝ်ၵႂႃႇလၢတ်ႈတေႃႇၵူၼ်းသူင်ႇမႅၵ်ႉၵၸိၼ်း။ ၵူၺ်းၵႃႈ ၵူၼ်းၵေႃႉဢၼ်မႃးတွႆႇၽၵ်းတူသမ်ႉပဵၼ်ယႃႇၸၼႃႇ ၸင်ႇႁဵတ်းႁႂ်ႈၸတ်းတိၼ်းတူၵ်းၸႂ်သေ လၢတ်ႈမႅၼ်ႈၸိုဝ်ႈမၼ်းၼၢင်းဢွၵ်ႇၵႂႃႇ။ ၵူၺ်းၵႃႈ ယႃႇၸၼႃႇၵေႃႈဢမ်ႇမီးလွင်ႈထၢင်ႇထိူမ်သင်ၼင်ႇၵဝ်ႇ ဝႃႈယွၼ်ႉသင်လႄႈၶဝ်ႁူႉၸၵ်းမၼ်းၼၢင်း။ သိုပ်ႇၼၼ်ႉဢမ်ႇႁိုင် ဝိရႃႇၸႃႇၸင်ႇၸုင်ၶႅၼ်မၼ်းၼၢင်းၵႂႃႇလၢတ်ႈတေႃႇတီႈၼႃႈႁိူၼ်း ယွၼ်ႉၶဝ်ၵူဝ်ၸႂ်ၸဝ်ႈၵဝ်ႇလႄႈၵူဝ်မီးပၼ်ႁႃ ပေႃးပွႆႇႁႂ်ႈမၼ်းၼၢင်းၶဝ်ႈမႃးၼႂ်းၸၢတ်ႈပၢၼ်။ မိူဝ်ႈမၼ်းၼၢင်းမုင်ႈၵႂႃႇႁၼ်တူၺ်းတူၼ်ႈမႆႉ ဢၼ်မၼ်းၼၢင်းယၢမ်ႈပုၵ်ႇ လွင်ႈတွင်းမၢႆဝၼ်းလင် ယိင်ႈၶႅၼ်းႁဵတ်းႁႂ်ႈဝိရႃႇၸႃႇတိူဝ်းၸဵပ်းၸႂ် တီႈမိူဝ်ႈလဵဝ်ၵူၺ်းလႆႈၸႂ်ထိုင်လၢႆလၢႆၵူၺ်း။ လွင်ႈတၢင်းတီႈယႃႇၸၼႃႇၸွမ်းမႃးထိုင်တီႈႁိူၼ်း ယွၼ်ႉမၼ်းၼၢင်းၶႂ်ႈႁၼ်ဝႃႈ ယိင်းသၢဝ်ဢွၼ်ႇလီၶိုၼ်ႈၸိုၼ်ႈၶႅၼ်းမႃးယဝ်ႉႁႃႉၼႆ။ ဢွၼ်တၢင်းမၼ်းၼၢင်းတေမႃးႁႃ မၼ်းၼၢင်းၵေႃႈလႆႈၶူၼ်ႉၶႂႃႉႁႃၶေႃႈမုၼ်း ဢၼ်ၵဵဝ်ႇလူၺ်ႈတၢင်းပဵၼ်ဢၼ်ယိင်းဢွၼ်ႇပဵၼ်ယူႇ။ ၽႂ်ၽႂ်ၵေႃႈလၢတ်ႈဝႃႈ တေသိုပ်ႇယူႇလႆႈထႅင်ႈဢမ်ႇႁိုင်သင်။ ဝိရႃႇၸႃႇၸင်ႇတွပ်ႇၶိုၼ်းဝႃႈ မၼ်းဢမ်ႇပဵၼ်လွင်ႈတႄႉ။ သမ်ႉဝႃႈမေႃယႃလၢတ်ႈဝႃႈ လုၵ်ႈႁဝ်းတေဢမ်ႇလွတ်ႈလႆႈ။ ၵူၺ်းၵႃႈႁဝ်းၵေႃႈတိုၵ်ႉပွၵ်ႈႁိူၼ်းမႃးႁၢင်ႈႁွင်ႈၼွၼ်းပၼ်လုၵ်ႈ။ ဝၢႆးၼၼ်ႉ ယိင်းဢွၼ်ႇၵေႃႈလႆႈလူင်းႁူင်းယႃ လႄႈမိူဝ်ႈမေႃလၢတ်ႈဝႃႈ တေၵႂႃႇႁူင်းႁဵၼ်းဢမ်ႇလႆႈ ဝိရႃႇၸႃႇၵေႃႈဢမ်ႇယုမ်ႇ ၶဝ်သူင်ႇလုၵ်ႈၶိုၼ်ႈႁဵၼ်းမိူၼ်လုၵ်ႈဢွၼ်ႇတၢင်ႇၵေႃႉ။ တေႃႇထိုင်တေႃႈလဵဝ် ၶဝ်တွပ်ႇလိၵ်ႈလႆႈထီႉၼိုင်ႈ လႄႈၶဝ်ၵေႃႈမီးဢႃႇယုလႆႈ 6 ပီယဝ်ႉ။ တင်းတင်းတီႈဢွၼ်တၢင်းၼႆႉ မေႃယႃယၢမ်ႈလၢတ်ႈဝႃႈ ပေႃးယူႇလႆႈထိုင် 3 ပီၵူၺ်းၵေႃႈ ၵတ်ႉၶႅၼ်ႇၼႃႇယဝ်ႉၼႆ။ လူၺ်ႈလွင်ႈတၢင်းယုမ်ႇယမ်ၼႆႉသေ ႁဵတ်းႁႂ်ႈယႃႇၸၼႃႇႁူႉထိုင်ၵၢင်ၸႂ်ဝႃႈ ဝိရႃႇၸႃႇႁၵ်ႉလုၵ်ႈတၢၼ်ႇလႂ်ဢၼ်ဝႃႈၼၼ်ႉ။ ဢမ်ႇႁိုင်သင်သိုပ်ႇၼၼ်ႉ ယိင်းဢွၼ်ႇၵေႃႈလႆႈပႆဢွၵ်ႇမႃးၸွမ်းႁႃပေႃႈ။ မိူဝ်ႈယႃႇၸၼႃႇႁၼ်ယိင်းဢွၼ်ႇ မၼ်းၼၢင်းၵေႃႈၼႅတ်ႈၶဝ်ႈၵႂႃႇတူင်ႉတၵ်ႉလၢတ်ႈတေႃႇ သမ်ႉဝႃႈၶဝ်တေႁူႉၸၵ်းၵၼ်ဢမ်ႇပႆႇႁိုင်သင်။ ၵူၺ်းၵႃႈတင်းသွင်ၵေႃႉၼႆႉ တူၺ်းမိူၼ်ၸမ်ၸႂ်ၵၼ်ၼႃႇ ထိုင်တီႈပေႃးႁဵတ်းႁႂ်ႈဝိရႃႇၸႃႇၸူမ်းသိူဝ်းၸႂ်မၼ်းၵႂႃႇၵႅပ်ႉၵမ်းၼိုင်ႈ။ သမ်ႉဝႃႈတေပဵၼ်ၼၼ် ၶဝ်ၵေႃႈႁူႉလီယူႇဝႃႈ ဝၼ်းမိူဝ်းၼႃႈမႃး တေမီးလွင်ႈမွင်ၸႂ်ၵိူတ်ႇၶိုၼ်ႈ။ ၶဝ်ၸင်ႇၶတ်းၸႂ်ပၵ်းပႅတ်ႈယႃႇၸၼႃႇ ဢွၵ်ႇၽၢတ်ႇၼႂ်းၸၢတ်ႈပၢၼ်ၶဝ်လႄႈလုၵ်ႈ။ မိူဝ်ႈယႃႇၸၼႃႇလႆႈၶိၼ်းၵိၼ်ၶဝ်ႈၶမ်ႈၸွမ်းၶဝ် ဝိရႃႇၸႃႇၸင်ႇဢွၼ်ဢဝ်လုၵ်ႈမၼ်းသေ ပၢႆႈၵႂႃႇႁဵတ်းၵၢၼ်တၢင်ႇဝဵင်း လႄႈၶဝ်တေပွၵ်ႈမႃးဝၢႆးသေယႃႇၸၼႃႇႁဵတ်းပွႆးၵိၼ်ၶႅၵ်ႇယဝ်ႉ။ မိူဝ်ႈၶဝ်ၵႂႃႇထိုင်တီႈလိုဝ်ႈသဝ်း ယိင်းဢွၼ်ႇလႆႈလၵ်ႉၸႂ်ႉၾူၼ်းၶွင်ၸတ်းတိၼ်း ပွင်ႇလႅင်းထိုင်ယႃႇၸၼႃႇ တီႈဢမ်ႇလႆႈၵႂႃႇၸွမ်းဢၼ်လႆႈၶိၼ်းၵၼ်ဝႆႉ။ မိူဝ်ႈယႃႇၸၼႃႇႁူႉဝႃႈၶဝ်ယူႇတီႈလႂ် မၼ်းၼၢင်းလႆႈၽႃႈပႅတ်ႈၵၢၼ်ႁၢင်ႈႁႅၼ်းပၢင်ၶႅၵ်ႇသေ ၸွမ်းၵႂႃႇၵမ်းလဵဝ်။ ယွၼ်ႉဝၼ်းမိူဝ်ႈၼႆႉပဵၼ်ဝၼ်းၵိူတ်ႇၶွင်ယိင်းဢွၼ်ႇ ဝိရႃႇၸႃႇၼႆၵေႃႈ ယွၼ်ႉသုၵ်ႉၸွမ်းၼႃႈၵၢၼ်ယူႇလႄႈ ဢမ်ႇၶုၵ်းၸႂ်လႆႈ။ ဢမ်ႇႁိုင်သိုပ်ႇၼၼ်ႉ ယႃႇၸၼႃႇၵေႃႈလႆႈၸွမ်းမႃးထိုင်သေ ႁဵတ်းပွႆးဝၼ်းၵိူတ်ႇပၼ်ယိင်းဢွၼ်ႇ လႄႈယင်းႁၢင်ႈႁႅၼ်းၶွင်တွၼ်ႈမႃးထႅင်ႈဢၼ်ၼိုင်ႈ တႃႇႁႂ်ႈယိင်းဢွၼ်ႇပွင်ႇၸႂ်ဝႃႈ မၼ်းပဵၼ်ၶူဝ်းတွၼ်ႈၶွင်ပေႃႈ တီႈဢမ်ႇလႆႈလိုမ်းဝၼ်းၵိူတ်ႇၶွင်ယိင်းဢွၼ်ႇ။ လွင်ႈၼႆႉႁဵတ်းႁႂ်ႈဝိရႃႇၸႃႇယိၼ်းၶွပ်ႈၸႂ်ထိုင်ယႃႇၸၼႃႇတႄႉတႄႉ ၵွပ်ႈဝႃႈၶဝ်တေတိူဝ်ႉၸႂ်တႄႉတႄႉ ပေႃးလုၵ်ႈႁူႉဝႃႈၶဝ်လိုမ်းဝၼ်းၵိူတ်ႇၶွင်ၶဝ်။ ယႃႇၸၼႃႇမႃးတီႈၼႆႈ ၽွမ်ႉတင်းၼွင်ႉသၢဝ် မၼ်းၼၢင်းၸိုဝ်ႈဝႃႈၼေးႁႃး။ လူၺ်ႈမိူဝ်ႈဝိရႃႇၸႃႇလဝ်ႈလၢတ်ႈလွင်ႈမႄႈပၼ်ယိင်းဢွၼ်ႇထွမ်ႇ ၶဝ်လႆႈလၢႆႈၸိုဝ်ႈယႃႇၸၼႃႇပဵၼ်ဝႃးသႃး လႄႈလၢႆႈၼွင်ႉသၢဝ်ပဵၼ်ၼွင်ႉၸၢႆး တႃႇႁႂ်ႈယႃႇၸၼႃႇဢမ်ႇမီးလွင်ႈထၢင်ႇထိူမ်ဝႃႈမၼ်းၼၢင်းပဵၼ်မႄႈၶွင်ယိင်းဢွၼ်ႇ။ ၵူၺ်းၵႃႈသမ်ႉဝႃႈမၼ်းၼၢင်းဢမ်ႇႁူႉ မၼ်းၼၢင်းသမ်ႉႁၵ်ႉလႄႈဢီးလူၼိူဝ်ယိင်းဢွၼ်ႇတႄႉတႄႉ။ မိူဝ်ႈၼေးႁႃးႁၼ်ဝႃႈပီႈသၢဝ်မၼ်းမီးတၢင်းသိူဝ်း မၼ်းၼၢင်းၵေႃႈၶႂ်ႈႁႂ်ႈပီႈသၢဝ်မၼ်းလႆႈယူႇၸွမ်းယိင်းဢွၼ်ႇ ဢွၼ်တၢင်းတေပွၵ်ႈၵႂႃႇတႄႇၼႃႈႁိူၼ်း။ ၼေးႁႃးၸင်ႇလႆႈတုၵ်းယွၼ်းဝိရႃႇၸႃႇဝႃႈ ယႃႇၶတ်းၸႂ်ဢွၼ်ဢဝ်လုၵ်ႈပၢႆႈၵႂႃႇတၢင်းလႂ်ထႅင်ႈယဝ်ႉ ဝႃႈၼႆ။ ၼႂ်းၶမ်ႈၶိုၼ်းၼၼ်ႉ မိူဝ်ႈယႃႇၸၼႃႇႁၼ်ဝႃႈဝိရႃႇၸႃႇၼင်ႈယူႇၵေႃႉလဵဝ် မၼ်းၼၢင်းၸင်ႇၼႅတ်ႈၶဝ်ႈၵႂႃႇလၢတ်ႈတေႃႇ။ ဝိရႃႇၸႃႇလႆႈဢဝ်တိုဝ်ႉတၢင်းၼႆႉသေ ၶွပ်ႈၸႂ်ထိုင်မၼ်းၼၢင်း တီႈၸွႆႈႁဵတ်းပွႆးဝၼ်းၵိူတ်ႇပၼ်ယိင်းဢွၼ်ႇ။ သမ်ႉဝႃႈတေပဵၼ်ၼၼ် ၶဝ်ၵေႃႈတိုၵ်ႉယိၼ်းမွင်ၸႂ် တီႈလိုမ်းဝၼ်းၵိူတ်ႇၶွင်လုၵ်ႈ။ ယႃႇၸၼႃႇၸင်ႇလၢတ်ႈပၼ်ႁႅင်းဝိရႃႇၸႃႇဝႃႈ မၼ်းၼၢင်းၵေႃႈလႆႈထူပ်းၽေးဢုပၢတ်ႈမိူဝ်ႈ 6 ပီပူၼ်ႉမႃး ထိုင်တီႈႁဵတ်းႁႂ်ႈမၼ်းၼၢင်းလိုမ်းလၢႆလၢႆလွင်ႈၼႂ်းၸၢတ်ႈပၢၼ်။ ၵူၺ်းၵႃႈမၼ်းၼၢင်းၵေႃႈဢမ်ႇမွင်ၸႂ်သင် ယွၼ်ႉမီးၵူၼ်းတေတွင်းမၢႆၵူႈလွင်ႈလွင်ႈတႃႇမၼ်းၼၢင်း။ မိူၼ်ၸိူင်ႉၼင်ႇဝိရႃႇၸႃႇၼႂ်းဝၼ်းမိူဝ်ႈၼႆႉ တီႈမီးမၼ်းၼၢင်းတွင်းဝၼ်းၵိူတ်ႇယိင်းဢွၼ်ႇပၼ်။ သိုပ်ႇသေၼၼ်ႉ ယႃႇၸၼႃႇၸင်ႇယွၼ်းတူၺ်းၶႅပ်းႁၢင်ႈမေးၼၢင်းၶွင်ဝိရႃႇၸႃႇ။ မိူဝ်ႈၶဝ်လႅၼ်ဝႃႈဢမ်ႇမီးသေဢၼ် မၼ်းၼၢင်းၸင်ႇလၢတ်ႈဝႃႈဢမ်ႇယုမ်ႇ ယွၼ်ႉဝိရႃႇၸႃႇပဵၼ်ထိုင်ၸၢင်ႈထၢႆႇႁၢင်ႈ လႄႈၶဝ်ယင်းယၢမ်ႈလဝ်ႈလၢတ်ႈၼႄဝႃႈ ယၢမ်ႈၸွမ်းထၢႆႇႁၢင်ႈဝႃးသႃး။ မိူဝ်ႈမၼ်းၼၢင်းတိုဝ်ႉယွၼ်းတူၺ်းၶႅပ်းႁၢင်ႈ ဝိရႃႇၸႃႇၸင်ႇတေလုၵ်ႉပၢႆႈၵႂႃႇ။ ယႃႇၸၼႃႇၸင်ႇလၢတ်ႈဝႃႈ လၢတ်ႈၼႄၽၢင်ႁၢင်ႈၶွင်ဝႃးသႃးၵူၺ်းၵေႃႈလႆႈယူႇ။ ၵမ်းၼၼ်ႉ ဝိရႃႇၸႃႇၸင်ႇလၢတ်ႈထိုင်ၽၢင်ႁၢင်ႈဝႃးသႃးဝႃႈ မၼ်းႁၢင်ႈလီလႄႈလီၸၼ်ၸႂ်တၢၼ်ႇလႂ်ၼႆ။ မိူဝ်ႈမၼ်းၼၢင်းမႂ်ၽႃႈသီလမ်လႄႈတွမ်ႇသီလမ်ၼိူဝ်ၼႃႈၽၢၵ်ႇၼၼ်ႉ ယိင်ႈၶႅၼ်းႁၢင်ႈလီယဝ်ႉဝႃႈၼႆ။ လွင်ႈလၢတ်ႈၸႃလႄႈၼမ်ႉသဵင်ၶွင်ဝိရႃႇၸႃႇ မၼ်းႁဵတ်းႁႂ်ႈယႃႇၸၼႃႇႁူႉထိုင်လွင်ႈတၢင်းႁၵ်ႉတီႈၶဝ်မီးၼိူဝ်ဝႃးသႃး။ မၼ်းၼၢင်းၸင်ႇထၢမ်ဝိရႃႇၸႃႇဝႃႈ ၶဝ်ၽႃႇသူၵႂႃႇႁိုင်ယဝ်ႉ ယွၼ်ႉသင်လႄႈသူတိုၵ်ႉႁၵ်ႉၶဝ်ယူႇ။ ဝိရႃႇၸႃႇထၢမ်ၶိုၼ်းၵမ်းလဵဝ်ဝႃႈ ႁဝ်းၵူၺ်းလၢတ်ႈၼႄၽၢင်ႁၢင်ႈမၼ်းၵူၺ်း ၼႆႉႁွင်ႉဝႃႈတၢင်းႁၵ်ႉၼႆႁႃႉ။ ယႃႇၸၼႃႇတွပ်ႇၵႂႃႇဝႃႈ ဢမ်ႇၸႂ်ႈ ၼႆႉၵူၺ်းဢိူဝ်ႈ လွင်ႈတၢင်းႁၵ်ႉၼႆ။ သိုပ်ႇၼၼ်ႉ မၼ်းၼၢင်းၵေႃႈၸုပ်ႇသႂ်ႇဝိရႃႇၸႃႇ ၽူႈၸၢႆးတီႈမၼ်းၼၢင်းႁူႉၸၵ်းဢမ်ႇပႆႇႁိုင်သင်။ ဝၢႆးသေမၼ်းၼၢင်းလႆႈႁဵတ်းၼင်ႇၼၼ် မၼ်းၼၢင်းၵေႃႈတူၵ်းၸႂ် ယွၼ်ႉမၼ်းၼၢင်းယိၼ်းႁူႉထိုင်လွင်ႈႁဵတ်းသၢင်ႈၼၼ်ႉ မိူၼ်မၼ်းယၢမ်ႈႁဵတ်းမႃးဢွၼ်တၢင်းၼႆႉ။ ၽၢႆႇတၢင်းဝိရႃႇၸႃႇၼႆၵေႃႈ ၶဝ်ႁၢမ်ႈတၢင်းဝူၼ်ႉၸဝ်ႈၵဝ်ႇဢမ်ႇလႆႈဝႃႈ ယႃႇၸၼႃႇတေတွင်းလွင်ႈဝၼ်းလင်ၶိုၼ်းယဝ်ႉ။ ၸဝ်ႉဝၼ်းသိုပ်ႇမႃး ယႃႇၸၼႃႇလႆႈႁဵတ်းႁၢင်ႈမႂ်ၽႃႈသီလမ် မိူၼ်ၸိူင်ႉၼင်ႇဝိရႃႇၸႃႇလၢတ်ႈၼႄၽၢင်ႁၢင်ႈမိူဝ်ႈၶမ်ႈဝႃးၼၼ်ႉ။ မိူဝ်ႈၶဝ်ႁၼ်မၼ်းၼၢင်း ၶဝ်လႆႈမုင်ႈတူၺ်းယႃႇၸၼႃႇလူၺ်ႈသၢႆတႃဢၼ်လီမွင်ၸႂ်လႄႈမီးတၢင်းသိူဝ်းၼႂ်းၽွင်းယၢမ်းလဵဝ်ၵၼ်။ သိုပ်ႇၼၼ်ႉ ယႃႇၸၼႃႇလႆႈဢွၼ်ဢဝ်ယိင်းဢွၼ်ႇၵႂႃႇလႄႇၸွမ်းၵၼ်တင်းဝၼ်း ထိုင်တီႈယိင်းဢွၼ်ႇႁိူဝ်ႉမွႆႈသေလပ်းၵႂႃႇ။ ယႃႇၸၼႃႇၶႂ်ႈႁႂ်ႈယိင်းဢွၼ်ႇၼွၼ်းၸွမ်းမၼ်းၼၢင်းၶိုၼ်းၼိုင်ႈ ၵူၺ်းၵႃႈဝိရႃႇၸႃႇၵေႃႈဢမ်ႇယွမ်း ၶဝ်လႆႈတိုဝ်ႉဢဝ်ယိင်းဢွၼ်ႇပွၵ်ႈႁွင်ႈႁႂ်ႈလႆႈ ႁဵတ်းႁႂ်ႈယႃႇၸၼႃႇဢမ်ႇႁၢၼ်ႉၸႂ်။ ဝၢႆးသူင်ႇလုၵ်ႈၶဝ်ႈၼွၼ်းယဝ်ႉ ဝိရႃႇၸႃႇၸင်ႇၸွမ်းၵႂႃႇယွမ်းၼမ်းယႃႇၸၼႃႇတီႈပႃး။ တင်းသွင်ၵေႃႉလႆႈဢွၵ်ႇၼမ်ထိုင်တီႈပေႃးမဝ်းလႄႈၽိတ်းမေႃးၵၼ်ၸွမ်းၼင်ႇၵူၼ်းမဝ်းလဝ်ႈ ၸင်ႇႁဵတ်းႁႂ်ႈယိင်းဢွၼ်ႇလႆႈငိၼ်းသဵင်ၶွင်ၶဝ်။ မိူဝ်ႈယိင်းဢွၼ်ႇဢွၵ်ႇမႃးတူၺ်းၵေႃႈလႆႈႁၼ်ဝိရႃႇၸႃႇလႄႈယႃႇၸၼႃႇၼွၼ်းယူႇႁိမ်းၵၼ်။ သိုပ်ႇၼၼ်ႉ ယိင်းဢွၼ်ႇၸင်ႇၶဝ်ႈၵႂႃႇၼွၼ်းၸွမ်းၶဝ်။ တူၺ်းမိူၼ်ဝႃႈမိူဝ်ႈလဵဝ်ယိင်းဢွၼ်ႇတေႁၵ်ႉလႄႈၵျိူၵ်ႈယႃႇၸၼႃႇတႄႉတႄႉ ထိုင်တီႈၶႂ်ႈၸႂ်ႉၸၢတ်ႈပၢၼ်မိူၼ်ၸိူင်ႉၼင်ႇၼႆၵႂႃႇတေႃႇၸူဝ်ႈ။ ၸဝ်ႉဝၼ်းသိုပ်ႇမႃး မေႃယႃသိုပ်ႇၾူၼ်းမႃးပွင်ႇၶၢဝ်ႇလီလႄႈၶၢဝ်ႇႁၢႆႉပၼ်ဝိရႃႇၸႃႇ။ ၶၢဝ်ႇလီတႄႉ ယိင်းဢွၼ်ႇလႆႈႁပ်ႉတၢင်းၸွႆႈထႅမ်ပွတ်ႇဢၼ်လႆႈသႂ်ႇၸရၢင်းဝႆႉယဝ်ႉ။ ၶၢဝ်ႇႁၢႆႉတႄႉ လွင်ႈဢွင်ႇမၢၼ်ၼႂ်းၵၢၼ်ၽႃႇတတ်း ၵူၺ်းမီး 0.1 ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၵူၺ်း။ မေႃယႃၸင်ႇပၼ်တၢင်းႁၼ်ထိုင်ဢမ်ႇႁႂ်ႈၽႃႇတတ်း တႃႇႁႂ်ႈယိင်းဢွၼ်ႇလႆႈမီးတိုဝ်ႉတၢင်းၸႂ်ႉၸၢတ်ႈပၢၼ်တီႈလိူဝ်လႄႈမီးတၢင်းသိူဝ်း။ ၵူၺ်းၵႃႈဝိရႃႇၸႃႇၵေႃႈဢမ်ႇယွမ်းပွႆႇႁႂ်ႈလုၵ်ႈၶဝ်တၢႆ။ ၶဝ်ယိုၼ်ယၼ်ဝႃႈတိုၼ်းတေၽႃႇတတ်း ယွၼ်ႉၶဝ်ယုမ်ႇယမ်ဝႃႈလုၵ်ႈတေဢမ်ႇၽၢတ်ႇၶဝ်ၵႂႃႇတၢင်းလႂ်။ တတ်းၸိူင်းမႃးတီႈယႃႇၸၼႃႇ မၼ်းၼၢင်းတိုၼ်ႇၶိုၼ်ႈမႃးၽွမ်ႉတင်းလွင်ႈပႅၵ်ႇပိူင်ႈၸႂ် ယွၼ်ႉမၼ်းၼၢင်းၾၼ်ႁၼ်ထိုင်လွင်ႈဢၼ်ဝိရႃႇၸႃႇဢမ်ႇတွၼ်ႉလဝ်ႈလၢတ်ႈၼႄ။ ၼၼ်ႉတႄႉပဵၼ်လွင်ႈပဵၼ်မႃးဢၼ်လႆႈတၢင်ႇၸိုဝ်ႈလုၵ်ႈ။ ဝိရႃႇၸႃႇလႆႈတၢင်ႇၸိုဝ်ႈၸွမ်းလုၵ်ႈဢွၼ်ႇယိင်းတီႈယွမ်းပၼ်မႃၽူႇတူဝ်ႇၶဝ်ၶိုၼ်း လႄႈၾၼ်ၼၼ်ႉၵေႃႈပဵၼ်လွင်ႈတႄႉ တီႈယူႇၼႂ်းလွင်ႈတွင်းမၢႆၶွင်ယႃႇၸၼႃႇ။ ၵူၺ်းယွၼ်ႉမၼ်းၼၢင်းဢမ်ႇႁူႉလွင်ႈတႄႉ မၼ်းၼၢင်းၸင်ႇဝူၼ်ႉဝႃႈ လွင်ႈၼွၼ်းၾၼ်ၼႆႉၵိူတ်ႇၶိုၼ်ႈယွၼ်ႉလွင်ႈတၢင်းႁၵ်ႉတီႈမၼ်းၼၢင်းမီးပၼ်ဝိရႃႇၸႃႇ တီႈႁဵတ်းႁႂ်ႈမၼ်းၼၢင်းဝူၼ်ႉဝႃႈပဵၼ်ႁၢင်ႈၶွင်ဝႃးသႃး။ ဝၢႆးသေႁူႉတူဝ်ၸိူင်ႉၼၼ်ယဝ်ႉ မၼ်းၼၢင်းၵေႃႈၸင်ႇဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ ၵႂႃႇလၢတ်ႈလွင်ႈတၢင်းႁၵ်ႉတီႈမၼ်းၼၢင်းမီးပၼ်ဝိရႃႇၸႃႇ။ ၵူၺ်းၵႃႈၾၢႆႇတၢင်းဝိရႃႇၸႃႇၵေႃႈလႆႈပၢၵ်ႈပႅတ်ႈ တႃႇႁႂ်ႈမၼ်းၼၢင်းတတ်းၸႂ်သေ ပွၵ်ႈၵႂႃႇယူႇတီႈၼႂ်းၶွင်မၼ်းၼၢင်း။ တတ်းၸိူင်းမႃးတီႈမေႃယႃဢႃႇရဝိၼ်း ၶဝ်ပဵၼ်ၵူႈမၼ်ႈမၢႆၶွင်ယႃႇၸၼႃႇ လႄႈပဵၼ်မေႃယႃၾၢႆႇၽႃႇတတ်းၸိုဝ်ႈသဵင်ယႂ်ႇၶွင်မိူင်းဢိၼ်းတီးယႃး။ ၶဝ်ဢွၼ်ဢဝ်ၶႅၵ်ႇလႄႈၵေႃႉႁူမ်ႈၼႃႈၵၢၼ်ၶဝ်မႃးႁႃယႃႇၸၼႃႇ ယွၼ်ႉၶဝ်ဝူၼ်ႉဝႃႈလွင်ႈတၢင်းတီႈမၼ်းၼၢင်းဢွၵ်ႇၽၢတ်ႇမိူင်းမုမ်ႇပၢႆးမႃး ပဵၼ်ယွၼ်ႉၵွပ်ႈၶဝ်ၵျိူၵ်ႈပၢင်ႇလၢႆႇတီႈၼႆႈ။ ဢႃႇရဝိၼ်းၸင်ႇလႆႈၶၢႆႉပၢင်ပွႆးမႃးတီႈၼႆႈတႃႇမၼ်းၼၢင်း ၸင်ႇႁဵတ်းႁႂ်ႈမၼ်းၼၢင်းၼၵ်းၸႂ်လႄႈဢမ်ႇႁူႉဝႃႈတေလႆႈတႅပ်းတတ်းသဵၼ်ႈၸႂ်ၸိူင်ႉႁိုဝ်။ မၼ်းၼၢင်းၸင်ႇသိုပ်ႇၾူၼ်းၵႂႃႇလၢတ်ႈၼႄၵေႃႉပဵၼ်ပေႃႈဝႃႈ မၼ်းၼၢင်းလႆႈႁၵ်ႉမႅၼ်ႈၵူၼ်းၵေႃႉၼိုင်ႈၸိုဝ်ႈဝႃႈဝိရႃႇၸႃႇ။ တတ်းၸိူင်းမႃးတီႈယိင်းဢွၼ်ႇ မၼ်းၼၢင်းၵုမ်ႇထၢမ်ႁႃယႃႇၸၼႃႇ လႄႈတုၵ်းယွၼ်းႁႂ်ႈပေႃႈဢွၼ်ၵႂႃႇႁႃ။ ဝိရႃႇၸႃႇၸင်ႇလၢတ်ႈဝႃႈ ၶဝ်တိုၵ်ႉတေတႄႇၼႃႈႁိူၼ်း ႁဝ်းဢမ်ႇထုၵ်ႇလီၵႂႃႇသုၵ်ႉယုင်ႈၸွမ်းၶဝ်ၼမ်။ မိူဝ်ႈပေႃႈဢမ်ႇယွမ်းဢွၼ်ၵႂႃႇႁႃ ယိင်းဢွၼ်ႇၸင်ႇတႅပ်းတတ်းသဵၼ်ႈၸႂ်ၵႂႃႇႁႃႁင်းၵူၺ်း။ မိူဝ်ႈဝိရႃႇၸႃႇႁူႉဝႃႈလုၵ်ႈႁၢႆၵႂႃႇ ၶဝ်ၸင်ႇလႆႈၸွမ်းမႃးတီႈပၢင်ပွႆး။ ၼွင်ႉၸၢႆးၶွင်ဢႃႇရဝိၼ်း ၸင်ႇယွၵ်ႇၶဝ်ၵႂႃႇတၢင်ႇတီႈသေ ႁဵတ်းႁၢႆႉၶဝ်။ ၼႂ်းၽွင်းယၢမ်းလဵဝ်ၵၼ်ၼၼ်ႉ ယိင်းဢွၼ်ႇၵေႃႈလႆႈပႆၵႂႃႇၸူးမႄႈၶွင်ယႃႇၸၼႃႇ။ မႄႈၶွင်ယႃႇၸၼႃႇ ပွင်ႇၸႂ်ၽိတ်း မၼ်းဝူၼ်ႉဝႃႈ ဝိရႃႇၸႃႇ ၸႂ်ႉယိင်းဢွၼ်ႇပဵၼ်လွင်ႈတၢင်းသေ တႃႇမႃးယႃႉပႅတ်ႈပၢင်ပွႆး။ မၼ်းၸင်ႇလၢတ်ႈႁႂ်ႈယိင်းဢွၼ်ႇ လိုမ်းပႅတ်ႈမႄႈသေလႃႈ ဝႃႈၼႆ။ ယွၼ်ႉၶေႃႈၵႂၢမ်းဢၼ်ႁုၵ်ႉႁၢႆႉလူင်ၼၼ်ႉသေ ၸင်ႇႁဵတ်းႁႂ်ႈယိင်းဢွၼ်ႇ ႁူႉလွင်ႈတႄႉဝႃႈ ယႃႇၸၼႃႇပဵၼ်မႄႈတႄႉတႄႉၶွင်မၼ်းၼၢင်း။ တတ်းၸိူင်းမႃးတီႈဢႃႇရဝိၼ်း ၶဝ်ၶဝ်ႈၵႂႃႇႁၢမ်ႈၼွင်ႉၸၢႆး လႄႈ တုၵ်းယွၼ်းႁႂ်ႈဝိရႃႇၸႃႇ ဢွၵ်ႇၽၢတ်ႇၼႂ်းၸၢတ်ႈပၢၼ်ၶွင်ယႃႇၸၼႃႇၵႂႃႇ။ ဢမ်ႇႁိုင်သင်သိုပ်ႇၼၼ်ႉ ယိင်းဢွၼ်ႇလႄႈၸတ်းတိၼ်း ၸင်ႇၸွမ်းမႃးႁႃ။ ဝိရႃႇၸႃႇ လႆႈဝႃႈႁင်းယိင်းဢွၼ်ႇဝႃႈ တၢင်းႁၵ်ႉတီႈပေႃႈမီးပၼ် မၼ်းဢမ်ႇပႆႇပဵင်းပေႃးႁႃႉ၊ ပဵၼ်သင်လႄႈ ၵုမ်ႇလၵ်ႉပၢႆႈပႅတ်ႈပေႃႈ။ ယိင်းဢွၼ်ႇႁွင်ႉႁႆႈသေ ၶဝ်ႈၵႂႃႇၵွတ်ႇပေႃႈ လႄႈ ပၼ်ၵႂၢမ်းမၼ်ႈၵႅၼ်ႇဝႃႈ တေဢမ်ႇပၢႆႈပႅတ်ႈပေႃႈၵႂႃႇတၢင်းလႂ်ထႅင်ႈ။ မိူဝ်ႈဝိရႃႇၸႃႇထၢမ်ဝႃႈ ဢမ်ႇၶႂ်ႈၵႂႃႇထူပ်းယႃႇၸၼႃႇထႅင်ႈယဝ်ႉႁႃႉၼႆ ယိင်းဢွၼ်ႇၸင်ႇတွပ်ႇဝႃႈ ဢမ်ႇယဝ်ႉၶႃႈ၊ ယွၼ်ႉတၢင်းပဵၼ်တီႈလုၵ်ႈပဵၼ်သေ တေႁဵတ်းႁႂ်ႈမႄႈႁွင်ႉႁႆႈ ဝႃႈၼႆ။ ဢမ်ႇႁိုင်သင်သိုပ်ႇၼၼ်ႉ မႃၽူႇတူဝ်ႇ လႆႈၼမ်းတၢင်းဢွၼ်ဢဝ်ယႃႇၸၼႃႇမႃးတီႈၼၼ်ႈ။ မၼ်းၼၢင်းလၢတ်ႈဝႃႈ ပေႃးဝိရႃႇၸႃႇလႆႈၸႂ်မၼ်းၼၢင်း မၼ်းၼၢင်းတေၸုၼ်ႉၵူႈလွင်ႈလွင်ႈ တႃႇၵႂႃႇယူႇၸွမ်းၶဝ်။ ၵူၺ်းၵႃႈ ဝိရႃႇၸႃႇၵေႃႈ လႆႈပၢၵ်ႈပႅတ်ႈမၼ်းၼၢင်း ၼင်ႇဢမ်ႇႁၼ်ထိုင်ၵၢင်ၸႂ် တႃႇႁႂ်ႈမၼ်းၼၢင်းၸဵပ်းၸႂ်လႄႈ တတ်းၸႂ်လိုမ်းၶဝ်။ ၵူၺ်းၵႃႈ ယႃႇၸၼႃႇၵေႃႈ ဢမ်ႇပႆႇယွမ်း။ မၼ်းၼၢင်းၵႂႃႇၸူးယိင်းဢွၼ်ႇသေ ထၢမ်ဝႃႈ ယိင်းဝူၼ်ႉၼႃႈႁဝ်းပဵၼ်မႄႈယိင်းၸွင်ႇၸႂ်ႈၼႆ။ ယႃႇၸၼႃႇထၢမ်လူၺ်ႈမီးလွင်ႈမုင်ႈမွင်းဝႃႈ ယိင်းဢွၼ်ႇတေၶႂ်ႈႁႂ်ႈမၼ်းၼၢင်းပဵၼ်မႄႈတႄႉတႄႉ။ ၵူၺ်းယိင်းဢွၼ်ႇတွပ်ႇလၢတ်ႈဝႃႈ သူဢမ်ႇလႆႈပဵၼ်မႄႈတႄႉတႄႉၶွင်ယိင်း။ ယွၼ်ႉၵႂၢမ်းၶေႃႈၼၼ်ႉၶွင်လုၵ်ႈယိင်း လႆႈႁဵတ်းႁႂ်ႈၵေႃႉပဵၼ်ပေႃႈ ၸဵပ်းဢူၵ်းထိုင်ၸႂ်တႄႉတႄႉ။ သမ်ႉဝႃႈယိင်းဢွၼ်ႇႁူႉဝႃႈ ယႃႇၸၼႃႇပဵၼ်မႄႈတႄႉတႄႉ ၵူၺ်းၵႃႈလႆႈႁဵတ်းမိူၼ်ၼင်ႇဢမ်ႇႁူႉ လႄႈ ယွမ်းပွႆႇႁႂ်ႈမႄႈၽၢတ်ႇၵႂႃႇ။ ဝိရႃႇၸႃႇၼႆၵေႃႈ ယိၼ်းႁူႉထိုင်လွင်ႈတိူဝ်ႉၸႂ်ၼႆႉလီယူႇ။ ဢွၼ်တၢင်းၶဝ်တေပွၵ်ႈ ဝိရႃႇၸႃႇၵေႃႈ လႆႈၶဝ်ႈၵႂႃႇလူးသႂ်ႇမႄႈၶွင်ယႃႇၸၼႃႇယဝ်ႉ လၢတ်ႈဝႃႈ သူႁဵတ်းၼိူဝ်ၵဝ်ၶႃႈလႆႈၵူႈလွင်ႈ ၵဝ်ၶႃႈယိူၼ်ႉလႆႈယူႇ။ ၵူၺ်းၵႃႈ ယႃႇမႃးသုၵ်ႉၸွမ်းလုၵ်ႈၵဝ်ၶႃႈ၊ ပေႃးဢမ်ႇၼၼ် ၵဝ်ၶႃႈတေလၢတ်ႈလွင်ႈတႄႉပၼ်လုၵ်ႈသူ ဝႃႈၼႆ။ တီႈၼႂ်းပၢင်ပွႆး ၽွင်းယႃႇၸၼႃႇတိုၵ်ႉတေၶဝ်ႈမတ်ႉမိုဝ်းၼၼ်ႉ ပေႃႈမၼ်းၼၢင်းၸင်ႇလႆႈၶဝ်ႈမႃးႁႃ။ လွင်ႈပဵၼ်တႄႉယဝ်ႉ ၵူၼ်းၵေႃႉတီႈဝိရႃႇၸႃႇႁွင်ႉဝႃႈပေႃႈ ၵေႃႉတီႈၸွႆႈလုမ်းလႃးလႄႈ တူၺ်းထိုင်ယိင်းဢွၼ်ႇ ၶဝ်ပဵၼ်ပေႃႈတႄႉတႄႉၶွင်ယႃႇၸၼႃႇ။ ဝၢႆးသေၶဝ်လႆႈႁူႉထိုင်လွင်ႈတႄႉတီႈၵိူတ်ႇၶိုၼ်ႈ ၶဝ်ၸင်ႇလႆႈၶၢႆႉၵႂႃႇယူႇၸွမ်းဝိရႃႇၸႃႇ တႃႇတေၸွႆႈလုမ်းလႃးလၢၼ်သၢဝ်ဢွၼ်ႇၶဝ် လႄႈ ၶဝ်ၵေႃႈဢမ်ႇတွၼ်ႉႁၼ်လီၸွမ်း ဢၼ်လႆႈသိူင်ႇလပ်ႉလွင်ႈတႄႉ ဢမ်ႇပၼ်ႁႂ်ႈယႃႇၸၼႃႇႁူႉ။ မိူဝ်ႈလုၵ်ႈသၢဝ်သိုပ်ႇၾူၼ်းၵႂႃႇလၢတ်ႈၼႄဝႃႈ ၶဝ်ႁၵ်ႉမႅၼ်ႈၽူႈၸၢႆးတီႈၸိုဝ်ႈဝႃႈဝိရႃႇၸႃႇ။ ၵေႃႉပဵၼ်ပေႃႈၵေႃႈလႆႈယိၼ်းႁူႉထိုင်တၢင်းႁၵ်ႉဢၼ်ယိုင်ႈယႂ်ႇ သမ်ႉဝႃႈယႃႇၸၼႃႇတေတွင်းဝိရႃႇၸႃႇဢမ်ႇလႆႈ။ ၵူၺ်းၵႃႈ မၼ်းၼၢင်းၵေႃႈတိုၵ်ႉပွၵ်ႈမႃးႁၵ်ႉၶဝ်ယူႇ။ ပေႃႈၸင်ႇၶဝ်ႈမႃးလၢတ်ႈၼႄယႃႇၸၼႃႇဝႃႈ ႁႂ်ႈတေႃႇသူႈတႃႇလွင်ႈတၢင်းႁၵ်ႉဢၼ်ၸႅတ်ႈၸၢင်ႇ လႄႈ မွၵ်ႇထိုင်ၶၢဝ်ႇယိင်းဢွၼ်ႇဝႃႈ မိူဝ်ႈလဵဝ်တၢင်းပဵၼ်ၶဝ်ပေႃႇႁႅင်း တိုၵ်ႉၼွၼ်းပႂ်ႉၶၵ်ႉတွၼ်ႈၵၢၼ်ၽႃႇတတ်းတီႈႁူင်းယႃယူႇ ဝႃႈၼႆ။ သိုပ်ႇၼၼ်ႉ ယႃႇၸၼႃႇၵေႃႈလႆႈယွၼ်းၶႂၢင်ႉပၢၵ်ႈပႅတ်ႈပၢင်ပွႆး။ ဢႃႇရဝိၼ်းၸင်ႇၶဝ်ႈမႃးလၢတ်ႈဝႃႈ ဝိရႃႇၸႃႇဢမ်ႇၸႂ်ႈၵူၼ်းတီႈလီ ၶဝ်ႁဵတ်းႁႂ်ႈမေးၼၢင်းတုၵ်ႉၸႂ်ယိူၼ်ႉဢမ်ႇလႆႈ ထိုင်တီႈယွၼ်းႁၢင်ႉပႅတ်ႈ။ ယႃႇၸၼႃႇၸင်ႇထဵင်ၵႂႃႇၶိုၼ်းၵမ်းလဵဝ်ဝႃႈ ဢမ်ႇၸႂ်ႈ ႁဝ်းဢမ်ႇလႆႈယွၼ်းႁၢင်ႉ။ ယွၼ်ႉၵႂၢမ်းဢၼ်မၼ်းၼၢင်းလၢတ်ႈၶေႃႈၼၼ်ႉသေ ၸင်ႇႁဵတ်းႁႂ်ႈၵူႈၵေႃႉတူၵ်းၸႂ် ယွၼ်ႉဝူၼ်ႉဝႃႈမၼ်းၼၢင်းတွင်းၶိုၼ်းၵူႈလွင်ႈလွင်ႈလႆႈယဝ်ႉ။ ၵူၺ်းၵႃႈ မၼ်းၼၢင်းၵေႃႈလႆႈလၢတ်ႈၵႂႃႇၼင်ႇၼၼ်ၵူၺ်း။ ယွၼ်ႉမၼ်းၼၢင်းဝူၼ်ႉဝႃႈ ပေႃးမၼ်းၼၢင်းပဵၼ်မေးၶွင်ဝိရႃႇၸႃႇ မၼ်းၼၢင်းတိုၼ်းတေဢမ်ႇမီးဝၼ်းယွၼ်းႁၢင်ႉ။ မိူဝ်ႈဢႃႇရဝိၼ်းလႆႈငိၼ်းၼင်ႇၼၼ် ၶဝ်ၸင်ႇတႅပ်းတတ်းသဵၼ်ႈၸႂ်ပွႆႇမၼ်းၼၢင်းၵႂႃႇ။ သိုပ်ႇၼၼ်ႉ ၶဝ်ၵေႃႈဝၢႆႇၵႂႃႇထၢမ်ၵေႃႉပဵၼ်မႄႈဝႃႈ ယႃႇၸၼႃႇယၢမ်ႈယွၼ်းႁၢင်ႉတႄႉတႄႉယူႇႁႃႉၼႆ။ မၼ်းၼၢင်းၸင်ႇယွမ်းႁပ်ႉဝႃႈဢမ်ႇ။ မၼ်းၼၢင်းပႅတ်ႉတႃႇႁႂ်ႈဝိရႃႇၸႃႇတတ်းၸႂ်လိုမ်းၶဝ် လႄႈ တႃႇႁႂ်ႈဢႃႇရဝိၼ်းမၼ်ႈၸႂ်တႃႇတေၵူပ်ႉၵူႈၸွမ်းယႃႇၸၼႃႇၵူၺ်း ဝႃႈၼႆ။ တတ်းၸိူင်းမႃးတီႈႁူင်းယႃ ယႃႇၸၼႃႇၶဝ်ႈၵႂႃႇပၼ်ႁႅင်းဝိရႃႇၸႃႇလႄႈ ယူႇႁိမ်းၶၢင်ႈၶဝ် ၼႂ်းၽွင်းယၢမ်းတီႈၶဝ်လူဝ်ႇႁႅင်းၸႂ်တီႈသုတ်း။ ၽွင်းယၢမ်းၼင်ႇၼၼ် ဢႃႇရဝိၼ်းၸင်ႇဢွၼ်ဢဝ်ၸုမ်းမၼ်းမႃးတီႈႁူင်းယႃ။ ယွၼ်ႉပိူဝ်ႈႁူင်းယႃတီႈၼႆႈ ဢမ်ႇမီးမေႃယႃၾၢႆႇၽႃႇတတ်းတီႈၵတ်ႉၶႅၼ်ႇတေႃႇတၢင်းပဵၼ်ၶွင်ယိင်းဢွၼ်ႇ လႄႈ ၵၢမ်ႇလီတီႈၼႂ်းဝၼ်းမိူဝ်ႈၼႆႉ မီးမေႃယႃၾၢႆႇၽႃႇတတ်းလႄႈတင်းၸုမ်း ဢၼ်ၵတ်ႉၶႅၼ်ႇသုတ်းၶွင်မိူင်းဢိၼ်းတီးယႃး ယူႇဝႆႉတီႈၼႆႈ တႃႇမႃးႁူမ်ႈပၢင်ပွႆးၵူပ်ႉၵူႈ။ သမ်ႉဝႃႈပၢင်ပွႆးလႆႈထုၵ်ႇပၢၵ်ႈပႅတ်ႈ ၵူၺ်းၵႃႈ ဢႃႇရဝိၼ်းၵေႃႈ ၽွမ်ႉတႃႇတေၸွႆႈၼင်ႇၼမ်ႉၵတ်ႉတူဝ်ၵဝ်ႇမီးႁႂ်ႈလီတီႈသုတ်း။ လွင်ႈလီဢၼ်ဢမ်ႇထၢင်ႇလႄႈပဵၼ်မႃးၼႆႉ လႆႈႁဵတ်းႁႂ်ႈဝိရႃႇၸႃႇမီးတီႈမုင်ႈမွင်းတဵမ်ထူၼ်ႈ ဢွၼ်တၢင်းယိင်းဢွၼ်ႇတေၶဝ်ႈႁွင်ႈၽႃႇတတ်း။ မိူဝ်ႈမၼ်းၼၢင်းလႆႈငိၼ်းသဵင်ႁွင်ႉၶွင်ယႃႇၸၼႃႇ မၼ်းၼၢင်းၸင်ႇတိုၼ်ႇၶိုၼ်ႈမႃးၼင်ႇလီဢၢမ်းတႄႉတႄႉ။ ယႃႇၸၼႃႇထၢမ်ယိင်းဢွၼ်ႇဝႃႈ ယႂ်ႇသုင်ၶိုၼ်ႈမႃးတေၶႂ်ႈပဵၼ်ဢီသင်။ ယိင်းဢွၼ်ႇတွပ်ႇဝႃႈ ၶႂ်ႈပဵၼ်ၽူႈႁွင်ႉၵႂၢမ်းမိူၼ်မႄႈ ဝႃႈၼႆ။ ၽွင်းတိုၵ်ႉပႂ်ႉၵၢၼ်ၽႃႇတတ်းယူႇၼၼ်ႉ ယႃႇၸၼႃႇ လႆႈလၢတ်ႈဝိရႃႇၸႃႇဝႃႈ ႁဝ်းမုင်ႈမွင်းႁႂ်ႈႁဝ်းထူပ်းသူ၊ ႁဝ်းမုင်ႈမွင်းႁႂ်ႈႁဝ်းႁၵ်ႉသူ၊ ႁဝ်းမုင်ႈမွင်းႁႂ်ႈႁဝ်းလႆႈတႄႇၼႃႈႁိူၼ်းၸွမ်းသူ လႄႈ ႁဝ်းမုင်ႈမွင်းႁႂ်ႈယိင်းဢွၼ်ႇမႃးၵိူတ်ႇတီႈႁဝ်း။ တတ်းၸိူင်းမႃးတီႈသၢဝ်လဝ်းၵေႃႉၼိုင်ႈ မိူဝ်ႈထုၵ်ႇထၢမ်ဝႃႈ မိူဝ်ႈၼႆႉတေႁွင်ႉၽဵင်းၵႂၢမ်းသင်ၼႆ မၼ်းၼၢင်းၸင်ႇတွပ်ႇဝႃႈ ဝၼ်းမိူဝ်ႈၼႆႉပဵၼ်ၽဵင်းဝိသဵတ်ႇ လႄႈ ပဵၼ်ၽဵင်းၽႃႇသႃႇၶွင်မႄႈ ဝႃႈၼႆ။ လႄႈ လွင်ႈလဝ်ႈၸိူင်းႁဝ်းႁူဝ်ၼႆႉၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈၶႃႈ။ ၼႂ်းၸိူင်းႁူဝ်ၼႆႉ ႁဝ်းတေလႆႈႁၼ်ထိုင် လွင်ႈတၢင်းႁၵ်ႉလႄႈ လွင်ႈပွင်ႇၸႂ်ဢၼ်ယိင်ႈယႂ်ႇတႄႉတႄႉၶႃႈ။ တႆးၵေႃႉၶဝ်ၶႃႈလူး မီးတၢင်းႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶႅၼ်းတေႃႈဢုပ်ႇလၢတ်ႈပၼ်တၢင်းႁၼ်ထိုင်ၵၼ်ၶဝ်ႈမႃးၽွင်ႈၶႃႈၼႃႈ။ သင်မီးတီႈယုပ်ႈယွမ်းၸိူင်ႉႁိုဝ်ၼႆၸိုင် ၶႅၼ်းတေႃႈဝၢင်းၶႂၢင်းပၼ်ၶႃႈႁဝ်းသေၵမ်းၶႃႈ။ သင်လႆႈၸႂ်လွင်ႈလဝ်ႈၸိူင်းႁူဝ်ၼႆႉယူႇ ၶႅၼ်းတေႃႈၼဵၵ်းပၼ်လၢႆႉလႄႈ ၸွႆႈသိုပ်ႇပိုၼ်ၽႄႈသျႄးပၼ်ႁႅင်းၸႂ်ၵၼ်သေ သိုပ်ႇမုင်ႈမွင်းလွင်ႈလဝ်ႈၸိူင်းႁူဝ်မႂ်ႇထႅင်ႈ။ ၶႅၼ်းတေႃႈၼဵၵ်းဝႆႉပၼ် သပ်ႉသၶရၢႆႉ လႄႈ တီႈႁိင်ႇသီလမ်ၼၼ်ႉဝႆႉသေၵမ်း။ ၸင်ႇၶိုၼ်းႁူပ်ႉထူပ်းၵၼ်လွင်ႈလဝ်ႈၸိူင်းႁူဝ်ၼႃႈထႅင်ႈ။ ၼပ်ႉယမ်ထိုင်ၵူႈၵေႃႉသေ မႂ်ႇသုင်ၶႃႈ။